မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်တႆးၵေႃႉတင်းသဵင်ႈ မႂ်ႇသုင်ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ။ ႁဝ်းၶႃႈမႃးဢၢၼ်ႇလၢႆးၵၢၼ်ၸိၼ်းသေ ထွမ်ႇလၢႆးၵၢၼ်ၸိၼ်းသေ ၸွမ်းၵၼ်ၶႃႈ။ မိူဝ်ႈဝႃးႁဝ်းၶႃႈလႆႈဢုပ်ႇလႆႈလၢတ်ႈၵႂႃႇ လွင်ႈႁပ်ႉတွၼ်ႈပီ 2020 ၶႃႈၼေႃႈ။ ႁပ်ႉတွၼ်ႈပီ 2020။ ႁဝ်းၵေႃႈ ႁပ်ႉတွၼ်ႈပီၼူၼႆၶႃႈၼေႃႈ။ ႁဝ်းၶႃႈဢၢၼ်ႇၵႂႃႇမိူဝ်ႈဝႃး ႁပ်ႉတွၼ်ႈပီၼူ ယဝ်ႉၵေႃႈ ႁႅင်းထၢတ်ႈ ၽွၼ်းလီ ၽွၼ်းႁၢႆႉ လႄႈ ဢၵျူဝ်းဢၼ်တေပၼ်မႃးၼႂ်းႁႅင်းထၢတ်ႈပီၼူ 2020 တေပဵၼ်ၸိူင်ႉႁိုဝ် ၼၼ်ႉ မိူဝ်ႈဝႃးလၢတ်ႈၵႂႃႇယဝ်ႉၶႃႈ။ ယဝ်ႉၵေႃႈ ႁႅင်းထၢတ်ႈၼူ ႁဝ်းႁွင်ႉဝႃႈ ၼူၶမ်းၼေႃႈ။ ၼူၶမ်း ဢၼ်ၶဝ်ႈမႃးၼၼ်ႉ ၸၢင်ႈပဵၼ်မႃးလႆႈၸိူင်ႉႁိုဝ်ၶႃႈ ၼႂ်းပီ 2020 ဢၼ်ၼႆႉၵေႃႈ လၢတ်ႈၵႂႃႇမိူဝ်ႈဝႃးၶႃႈၼေႃႈ။ ၼႂ်းၵျၢမ်းတူၺ်းပေႇတၢင်ႇ ၵျူဝ်ႇၸဵတ်းၼႃႇ လၢဝ်ၸဵတ်း လၢဝ်ၸဵတ်းၼႆႉ ၼႂ်းပေႇတၢင်ႇၸိၼ်းသေ တေႁေႃးဝႆႉၸိူင်ႉႁိုဝ် တေလၢတ်ႈဝႆႉၸိူင်ႉႁိုဝ် ဢၼ်ၼႆႉၵေႃႈ လၢတ်ႈၵႂႃႇမိူဝ်ႈဝႃးၶႃႈ။ ၵပ်းၵၢႆႇလူၺ်ႈပၢႆးမၢၵ်ႈမီး လွင်ႈမၢၵ်ႈမီး ၼႂ်းပီ 2020 တေပဵၼ်ၸိူင်ႉႁိုဝ် ၼႂ်းၶၢဝ်းတၢင်း 1 ပီ လိူၼ်လႂ်ထူဝ်ႇတေၵႃႈ လိူၼ်လႂ်ၶမ်းတေၵႃႈ ၶၼ်ၶူဝ်းၵႃႉတၢင်းၶၢႆ လိူၼ်လႂ် ဢၼ်လႂ်တေၶိုၼ်ႈ ဢၼ်လႂ်တေလူင်း ဢၼ်ၼႆႉၵေႃႈ လၢတ်ႈၵႂႃႇမိူဝ်ႈဝႃးၶႃႈၼေႃႈ။ ၼႃႇ ၵမ်းၼႆႉ ႁဝ်းၶႃႈတေမႃးသိုပ်ႇ မိူဝ်ႈၼႆႉၼႆႉ တေပဵၼ် ၵမ်းၼႃႇ ၶႃႈထွမ်ႇတူၺ်းသဵင်တွင်းယိၼ်း။ ၵမ်းၶႃႈၼႃႇ ၶႃႈထွမ်ႇတူၺ်းသဵင်ၵမ်း။ သဵင်ၸွင်ႇလႆႈယိၼ်းၼေႃႈၶႃႈ။ လႆႈယိၼ်းလီၶႃႈ။ မႂ်ႇသုင်ၶႃႈ။ ပီႈတေႃးၼႃႉ ဝုၼ်းထွင်း မႂ်ႇသုင်ၶႃႈ။ မႂ်ႇသုင်ၶႃႈ။ တူၼ်ႈမိူင်းၼၢႆး မႂ်ႇသုင်ၶႃႈ။ တေဢမ်ႇယိၼ်းသဵင်ၼႃႇ သဵင်သေ ၶုၼ်လႆႈထႅင်ႈၶိူင်ႈၼေႃႈ။ ၶိူင်ႈၼႆႉ တေဢမ်ႇယိၼ်း။ မီးသဵင်။ ႁႄႇလူဝ်ႇၶႃႈ ၸွင်ႇယိၼ်းသဵင်ၶႃႈဢေႃႈ။ ယိၼ်းသဵင်ၶႃႈဢေႃႈ။ မႃးယဝ်ႉၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ႁူဝ်ၶေႃႈဢၼ်ႁဝ်းၶႃႈလႆႈထၢမ်ၵႂႃႇမိူဝ်ႈဝႃးၵေႃႈ ႁဝ်းၶႃႈထၢမ်ဝႃႈ ပီ 2020 ၼႃႇ ႁပ်ႉတွၼ်ႈတႃႇပီမႂ်ႇ ၼႂ်းပီ 2020 ႁပ်ႉတွၼ်ႈပီၼူ ၼႂ်းပီ 2020 ႁႅင်းၶွင်ပီၼူ ၼႂ်းပီ 2020 တေပၼ်ဢၵျူဝ်း တေပၼ်ၽွၼ်းလီၸိူင်ႉႁိုဝ်။ ႁႅင်းပီၼူၶမ်းၶဝ်ႈမႃး တေမီးၵၢၼ်လႅၵ်ႈလၢႆႈၸိူင်ႉႁိုဝ် ၼႂ်းပီ 2020။ ၵျၢမ်းႁေႃးလၢဝ်ၸဵတ်း ဢမ်ႇၼၼ်ၵေႃႈ ပေႇတၢင်ႇတူဝ်လၢဝ်ၸဵတ်း ပေႇတၢင်ႇၸိၼ်းသေ ၼႂ်းပီ 2020 တေႁေႃးဝႆႉၸိူင်ႉႁိုဝ်။ ၵျၢမ်းႁေႃးၵဵဝ်ႇၵပ်းလူၺ်ႈ တူၺ်းပၢႆးမၢၵ်ႈမီး ၼႂ်းပီ 2020 တေပဵၼ်ၸိူင်ႉႁိုဝ် ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ႁေႃးၵႂႃႇမိူဝ်ႈဝႃးၶႃႈ လၢတ်ႈၵႂႃႇမိူဝ်ႈဝႃး။ မိူဝ်ႈၼႆႉ ပီ 2020 တင်းၵမ်ႇၽႃႇ တေပဵၼ်ၸိူင်ႉႁိုဝ်ၼႆၶႃႈ။ ပဝ်ႇသဵင် ပီ 2020 တေပဵၼ်ၸိူင်ႉႁိုဝ်။ ယဝ်ႉၵေႃႈ ၼႂ်းပီ 2020 ၼႆႉ မိူင်းထႆး ဢၼ်ႁဝ်းၶႃႈယူႇၼႆႉ တေပဵၼ်ၸိူင်ႉႁိုဝ်။ ယဝ်ႉၵေႃႈ ၽေးၵိုင်ႉၵၢင်ႉ ၼႂ်းပီ 2020 တေမီးသင်လၢႆလၢႆ ၸိူဝ်းၼႆႉ ၼႂ်းသၢမ်ႁူဝ်ၶေႃႈၼႆႉ ႁဝ်းၶႃႈတေသိုပ်ႇလၢတ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ မိူဝ်ႈၽုၵ်ႈ ႁဝ်းၶႃႈမီးၶၢဝ်းယၢမ်းၵေႃႈ တေသိုပ်ႇ ၵျၢမ်းႁေႃး ၶပ်ႉမၢႆၸႅၼ်ႇ ၼႂ်း 12 လိူၼ် တေပဵၼ်ၸိူင်ႉႁိုဝ်လၢႆလၢႆ။ ၼႂ်းၶေႃႈ 11 ၼႃႈႁိူၼ်း ဝၢႆႇၵႂႃႇတၢင်းလႂ် တေမီးၽွၼ်းလီၸိူင်ႉႁိုဝ်ၼႆၼေႃႈ။ ဝၢႆႇၵႂႃႇတၢင်းႁွင်ႇပဵၼ်ၸိူင်ႉႁိုဝ်၊ ဝၢႆႇၵႂႃႇတၢင်းၸၢၼ်းပဵၼ်ၸိူင်ႉႁိုဝ်၊ ဝၢႆႇၵႂႃႇတၢင်းတူၵ်းပဵၼ်ၸိူင်ႉႁိုဝ်၊ ဝၢႆႇၵႂႃႇတၢင်းဢွၵ်ႇပဵၼ်ၸိူင်ႉႁိုဝ်၊ ၼႃႈႁိူၼ်းၽႂ် ဝၢႆႇၵႂႃႇတၢင်းလႂ် တေလႆႈၽွၼ်းလီၸိူင်ႉႁိုဝ် ၼႂ်းပီၼၼ်ႉ ၼႂ်းပီၼႃႈ ပီ 2020 ၶႃႈၼေႃႈ။ ယဝ်ႉၵေႃႈ ႁႅင်းဢၼ် ႁႅင်းထၢတ်ႈလွင်ႈႁၢႆႉ မၢႆၸႅၼ်ႇ 12 လိူၼ် ၼႂ်းပီ 2020 တေပဵၼ်ၸိူင်ႉႁိုဝ်။ ၵဵဝ်ႇၸတႃႇ 10 ထၢတ်ႈ ၼႃႇ၊ ၵဵဝ်ႇၸတႃႇ 10 ထၢတ်ႈ ၼႂ်းပီ 2020 တေပဵၼ်ၸိူင်ႉႁိုဝ်။ ၵဵဝ်ႇၼႂ်း 12 တူဝ်သတ်း ၼႂ်းပီ 2020 တေပဵၼ်ၸိူင်ႉႁိုဝ်။ ၵဵဝ်ႇၼႂ်းၸဵတ်းဝၼ်း ၼႂ်းပီ 2020 တေပဵၼ်ၸိူင်ႉႁိုဝ် ၸိူင်ႉၼႆၶႃႈ။ ဢၼ်ၼႆႉ တေသိုပ်ႇမီးလၢႆးၵၢၼ်ၵႂႃႇ ၼႂ်းဝၼ်းသိုပ်ႇၵႂႃႇ မိူဝ်ႈၽုၵ်ႈမိူဝ်ႈႁိုဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ယွၼ်းထွမ်ႇၸိၼ်းသႄႇၸွမ်းၵၼ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၸိူၼ်းၸိၼ်းသႄႇၶႃႈ ၶဝ်ႈမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်လႆႈၶႃႈ။ ဢူဝ်ႇၶေႇ ၼႃႇႁႃႉ။ လႄႈ မၼ်းလူတ်ႇမႅၼ်ႈယူႇ။ ၼႃႇႁႃႉ မိူဝ်ႈၵႆႈ မႂ်ႇသုင်ၵူႈမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်း လႄႈ တူၺ်းႁၼ် ငဝ်းတူင်ႉလၢႆးၵၢၼ် ၸိၼ်းသႄႇယူႇ ၶၢဝ်းယၢမ်းၵၢင်ဝၼ်းၼႆႉၶႃႈၼေႃႈ။ ယွၼ်းမႂ်ႇသုင်ၶႃႈ။ ႁဝ်းတေငူတ်ႉဢွၵ်ႇၵၢင်ၶိုၼ်း ၸူင်ႈဝၼ်းပွႆးပီမႂ်ႇတႆးၼႆႉၶႃႈၼေႃႈ၊ ၸူင်ႈၶၢဝ်းတၢင်း 2-3 ဝၼ်းၼႆႉၶႃႈ။ ယဝ်ႉၵေႃႈ ဝၢႆးသေပီမႂ်ႇတႆးမႃးၵေႃႈ တေဢွၵ်ႇပူင်မၢၼ်ႇၵၢင်ၶိုၼ်းၼၼ်ႉၶႃႈၼေႃႈ။ ၵေႃႈ ၼႂ်းၸူင်ႈပီမႂ်ႇတႆးၵေႃႈ ၵၢင်ၶိုၼ်းၸိၼ်းသႄႇၵေႃႈ ပၼ်ႁႅင်းပီႈၼွင်ႉတႆး၊ ယဝ်ႉၵေႃႈ ၵၢင်ဝၼ်းၵေႃႈ ၸိၼ်းသႄႇၵေႃႈ မႃးဢွၵ်ႇလၢႆးၵၢၼ်ၸိၼ်းသႄႇၼႆၶႃႈၼေႃႈ။ ဢဝ်ႁႃႉ မိူဝ်ႈၼႆႉ ႁဝ်း မိူဝ်ႈဝႃး ဢၼ်လႆႈလၢတ်ႈၵႂႃႇၼၼ်ႉၵေႃႈ တေမီး တင်ႈဝႃႈ ၼႂ်းပီ 2020 ၼႆႉၼႃႇ၊ 2020 ၼႆႉ တေပဵၼ်ၸိူင်ႉႁိုဝ်။ ယဝ်ႉၵေႃႈ ယင်းလၢတ်ႈၵႂႃႇပႃး ၽေးၵိုင်ႉၵၢင်ႉ ဢၼ်တီႈတေပုတ်းပေႃႇမီးမႃး ၼႂ်းပီ 2020 ၼႆႉ တေမီးသင်ၽွင်ႈ ၸိူင်ႉၼႆၼေႃႈ။ မိူဝ်ႈၼႆႉၵေႃႈ ႁဝ်းတေမႃးလၢတ်ႈလွင်ႈဝႃႈ ၼႂ်းပီ 2020 ၼႆႉ မိူင်းၼိုင်ႈလႄႈမိူင်းၼိုင်ႈ ၼႂ်းၵမ်ႇၽႃႇၼႆႉ တေမီးလွင်ႈတၢင်းဝႆႉၸိူင်ႉႁိုဝ်သေဢမ်ႇၵႃး ၵေႃႈတေမႃးလၢတ်ႈပႃး ၼႂ်းမိူင်းထႆး ပီ 2020 ၼႆႉ မၼ်းတေပဵၼ်ၸိူင်ႉႁိုဝ် ၵၢၼ်ဝၢၼ်ႈၵၢၼ်မိူင်း သဵတ်ႉထၵိတ်ႉၵၢၼ်ငၢၼ်း ၵူႈလွင်ႈလွင်ႈ။ လိူဝ်သေၼႆႉၵေႃႈ ႁဝ်းသမ်ႉတေမႃးလၢတ်ႈဝႃႈ ၼႂ်းပီ 2020 ၼႆႉ ၼႃႈၵၢၼ်လႂ်တေလီ ၼႃႈၵၢၼ်လႂ်တေၶီ သင်ဝႃႈမီးၶၢဝ်းယၢမ်းၵေႃႈ တေသိုပ်ႇပၼ်ၶေႃႈတွၼ်ႈၸႂ် ဢိတ်းဢီႈ ၼႃႇႁႃႉ။ ၸွမ်းၼႆႉမၼ်းပဵၼ် ႁဝ်းဢဝ်ၼႂ်းပေႇၼႂ်းၵျၢမ်း ပေႇတၢင်ႇသိၼ်းသႄႇ ဢွၵ်ႇမႃးလၢတ်ႈ ၼႃႇႁႃႉ။ တီႈတႄႉ မိူဝ်ႈပီၵၢႆ သိၼ်းသႄႇၵေႃႈ လႆႈလၢတ်ႈဝႆႉဝႃႈ တေမီး ၽုၼ်ႇ တဵမ်တွင်ႉၾႃႉၼႆၼေႃႈ ၵေႃႈဢွၵ်ႇမႃးပဵၼ် PM 2.5 မႃးပီၼႆႉ သိမ်းသေၵေႃႈ လႆႈတၵ်ႉဝႆႉထႅင်ႈ။ ၵေႃႈ လူပ်ႉတႆႈၼႆႉ သိမ်းသေၵေႃႈ တေယမ်ႉထႅင်ႈၵမ်းၼိုင်ႈ တေလႆႈတွင်းၵၼ်ၼႃႇၼေႃႈ ဝႃႈမၼ်းတေမီးႁဵတ်ႇၵၢၼ်ႇသင်ၶိုၼ်ႈ ၼႂ်းပီ 2020 ၼၼ်ႉၼႃႇ။ ဢၼ်ၼႆႉပဵၼ် ၶေႃႈမုၼ်းလိုၵ်ႉလမ်ႇၵမ်ႇၽီႇ တီႈၵူၼ်းမီးပိၺ်ႇၺႃႇၶဝ် တေထွမ်ႇမႃးၵေႃႈ ပွင်ႇၸႂ်။ ၵူၼ်းၵူႈၵေႃႉ မီးပိၺ်ႇၺႃႇၵူႈၵေႃႉၵေႃႈ ၵူၺ်းၵႃႈ မၢင်ၵေႃႉၵေႃႈ ဢၼ်ဢယွႆႇတိုင်ႉလဵၵ်ႉ ဢသၢၵ်ႈပႆႇထိုင် ႁဵၼ်းပႆႇထိုင်ၼႆၵေႃႈ မၼ်းတေၸွမ်း ဢမ်ႇတၼ်းဢမ်ႇၶိုတ်းၼႆၶႃႈၼေႃႈ။ လၢတ်ႈသင်လႃႇၼၼ်ႉၼႃႇ တီႈတႄႉ တေႃႈလဵဝ် ႁဝ်းတေမႃးလၢတ်ႈလွင်ႈ ၸူဝ်ႈၸတႃႇဝၢၼ်ႈမိူင်း မိူင်းလႂ်မိူင်းၼၼ်ႉၼေႃႈ။ ဢဝ်လႃႈ ၼႂ်းၵမ်ႇၽႃႇလုမ်ႈၾႃႉ တေပဵၼ်ႁိုဝ် မႃးတူၺ်းတီႈမိူင်းၶႄႇတင်းၶႃႈ။ ၼႂ်းမိူင်းၶႄႇၼႆႉ သမ်ရပ်ႉပီ 2020 ၼႆႉၼႃႇ ပီ မၼ်းပဵၼ်ပီဢၼ်လၢဝ်လီၵေႃႈၶဝ်ႈ လၢဝ်ႁၢႆႉၵေႃႈၶဝ်ႈ ၼႂ်းမိူင်းၶဝ်ၼၼ်ႉၼႃႇ။ သိမ်းသေ ၵႂႃႇတူၺ်းတီႈလၢဝ်လီလၢဝ်ႁၢႆႉၶဝ် ႁဝ်း မၼ်းတေမီးမႄႈပူင်ႇၼႃႇ ၼႂ်းမႄႈပူင်ႇၵမ်ႇၽႃႇၼၼ်ႉၵေႃႈ တေပႅင်ႇပဵၼ်လွၵ်းလွၵ်း 12 လွၵ်း ၵေႃႈ 12 တူဝ်သတ်းၵႂႃႇသႂ်ႇ။ ပေႃးတူဝ်သတ်းလႂ်မီးပၼ်ႁႃၵေႃႈ မၼ်းတတ်းသိုဝ်ႈမိူင်းလႂ်ၵေႃႈ မိူင်းၼၼ်ႉဢႃႈ။ လႄႈၵေႃႈ လၢဝ်ၵႂႃႇလူင်းလွၵ်းလႂ် လၢဝ်ႁၢင်ႈၵႂႃႇလူင်းၽွင်ႈၼႆၵေႃႈ ဢၢၼ်ႇဢဝ်မိူင်းၼၼ်ႉဢႃႈ။ ဢၼ်ၼႆႉဢႃႈ လၢႆးတူၺ်းမၼ်းၼႃႇ။ ၵူၺ်းၵႃႈ ပေႃးမႃးဢုပ်ႇလၢႆးတူၺ်း တႄႇမိူဝ်ႈၼႆႉတင်းဝၼ်းၼႆႉ ဢုပ်ႇထႅင်ႈၽုၵ်ႈတင်းဝၼ်းၵေႃႈ တေဢမ်ႇယဝ်ႉ။ တႄႇဝႃႈ သူၸဝ်ႈၶဝ်ၵေႃႈ ထွမ်ႇဢဝ်လႃႈၼႃႇႁႃႉ။ ၵေႃႈ လၢဝ်လီလႄႈလၢဝ်ႁၢႆႉ တီႈၶဝ်ႈၼႂ်းမိူင်းၶႄႇၼႃႇ ပီၼႆႉ 2020 ၼၼ်ႉ မၼ်းတေမႃးသွၼ်ႉၵၼ်ဝႆႉ ပဵၼ်သွင်ၸၼ်ႉ။ ၵွပ်ႈၼၼ် ၼႂ်းပၢႆးလွင်ႈသဵတ်ႇထၵိတ်ႉ ၶွင်ၶႄႇ ပၢႆးမၢၵ်ႈမီးၶွင်ၶႄႇၼၼ်ႉၼႃႇ ၵေႃႈတေၶိုၼ်ႈမႃး ပဵၼ်ၼႃႈပဵၼ်တႃ လီပဵၼ်ၽိသဵတ်ႇ ၼႂ်းပီၼႃႈၼၼ်ႉၼႃႇ။ ၵေႃႈပိူၼ်ႈလၢဝ်လီၶဝ်ႈမႃး ယဝ်ႉၵေႃႈပဵၼ်ႁွင်ႉလႆႈဝႃႈ ပဵၼ်ပီဢၼ်တီႈၶႄႇၶဝ် ပၢႆးမၢၵ်ႈမီးတေၶိုၼ်ႈယႂ်ႇ ႁႅင်းၵမ်းၼိုင်ႈ ၼႂ်းပီၼႃႈၼၼ်ႉၼေႃႈ။ ၵၢၼ်ၵႃႉ ၵၢၼ်လူင်းတိုၼ်း ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ဝၢႆးသေ ႁဵတ်ႇၵၢၼ်ႇဢၼ် သူင်ၶရၢမ်းၵၢၼ်ၵႃႉ ဢၼ်ၶႄႇလႄႈတင်းဢမေႇရိၵၢၼ်ႇ ၼႂ်းပီၼႆႉၼၼ်ႉၼႃႇၼေႃႈ ႁဵတ်းႁႂ်ႈပီၼႃႈၼၼ်ႉၼႃႇ ပီ 2020 ၼၼ်ႉၼႃႇ ၶႄႇၼႆႉတေလႅၵ်ႈလၢႆႈ တေပပ်ႉတူဝ်ၵႂႃႇတင်းၼမ် ယဝ်ႉၵေႃႈတေၶိုၼ်ႈမႃးပဵၼ်ယႂ်ႇ ပဵၼ်မႁႃႇဢမ်းၼၢတ်ႈ ပဵၼ်မိူင်းၼိုင်ႈတီႈ ၵူၼ်းၵူႈၵေႃႉ တေလႆႈၸပ်းတႃတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းလွင်ႈၶွင်ႁွင်ႇၵုင်ႇ တီႈမိူင်းၶႄႇ ၶႄႇၵေႃႈတေၶဝ်ႈမႃးၸႂ်ႉဢမ်းၼၢတ်ႈ ၼႂ်းၵၢၼ်ၶဝ်ႈမႃးလုမ်းလႃး ၶဝ်ႈမႃးၸႂ်ႉဢမ်းၼၢတ်ႈလဵတ်းၶၢတ်ႇ။ ၵူၺ်းၵႃႈ လူဝ်ႇလႆႈ ၼႂ်းမိူင်းၶႄႇၼၼ်ႉၼႃႇ ၼႂ်းပီ 2020 ၼၼ်ႉ တေလူဝ်ႇလႆႈဝႆႉသတိလွင်ႈ ယေႃးၵႃႇဢၼ်တီႈမၼ်းတေၽႄႈ ယေႃးၵႃႇဢၼ်တီႈမၼ်းတေၽႄႈၼႂ်းပီၼႃႈၼၼ်ႉ တေႁဵတ်းႁႂ်ႈၵူၼ်းၶႄႇတင်းၼမ်ၼႃႇ တေလႆႈလူမ်ႉႁၢႆတၢႆၵႂႃႇတင်းၼမ် ၼႂ်းမိူင်းၶႄႇၼၼ်ႉ ၼႂ်းပီၼႃႈ 2020 ၼၼ်ႉ။ လူၺ်ႈသၽေႃႉ ယေႃးၵႃႇဢၼ်တီႈမႃးၸွမ်းၼမ်ႉတင်းသဵင်ႈ မိူၼ်ၼင်ႇဝႃႈ ဢၼ်မၼ်းမႃးၸွမ်းတေႃႇၼမ်ႉ ဢၼ်မႃးၸွမ်းၼမ်ႉၵိၼ်တင်းသဵင်ႈ ယေႃးၵႃႇဢၼ်မႃးၸွမ်းၼမ်ႉတင်းသဵင်ႈၼႆၵၼ်ၼေႃႈ ၼႂ်းပီၼႃႈ တီႈမိူင်းၶႄႇၼၼ်ႉ မိူၼ်ၼင်ႇဝႃႈပဵၼ်ယေႃးၵႃႇဢၼ် ၵပ်းၵၢႆႇလူၺ်ႈ ဢေတ်ႉၼႆၵေႃႈလႆႈ ဢေတ်ႉၼႆႉမႃးၸွမ်းတေႃႇၼမ်ႉ ၼမ်ႉႁင် တေႃႇၼမ်ႉၶွင်ၵူၼ်းၸၢႆးၼၼ်ႉၼႃႇ ဢၼ်ဢေတ်ႉဝႃႈ ၵၢၼ်တိတ်းၸိူဝ်ႉၼႂ်းလိူတ်ႈၼႃႇ လိူတ်ႈၵေႃႈပဵၼ်တေႃႇၼမ်ႉၼႃႇ ပဵၼ်ၼမ်ႉလိူတ်ႈ ၼမ်ႉၼွင်ၼႃႇ ၵၢၼ်တိတ်းၸိူဝ်ႉၼႂ်းၵရသႄလိူတ်ႈၼႃႇ ယဝ်ႉၵေႃႈ ၼႂ်းမိူင်းၶႄႇၼၼ်ႉ ပီၼႃႈတေမီးပၼ်ႁႃၵၢၼ်ငႅပ်ႉ ၵၢၼ်ၸပ်းၵုမ်း ၵၢၼ်တီႉယွပ်း လွင်ႈယႃႈမဝ်းၵမ် ယႃႈသဵပ်ႇတိတ်း ၼႃႇ ၶၢင်ႉယႂ်ႇၼႃႇ။ ပေႃးၼၼ် ၸွမ်းၶၢဝ်ႇဝႆႉၶႃႈၼေႃႈ ၼႂ်းပီ 2020 ၼၼ်ႉ ၼႂ်းမိူင်းၶႄႇ။ ၵမ်းၼႆႉ ႁဝ်းမႃးၽႅဝ်တူၺ်း ၸူဝ်ႈၼၢမ်ႇမိူင်းဢမေႇရိၵၼ်ႇ လၢဝ်ဢၼ်ၶဝ်ႈၼႂ်းမိူင်းဢမေႇရိၵၼ်ႇၼၼ်ႉၼႆႉၼႃႇ ၼႂ်းမိူင်းဢမေႇရိၵၼ်ႇ ၼႂ်းပီၼႃႈၼၼ်ႉ 2020 ၼၼ်ႉၼႃႇ မၼ်းတေပဵၼ်လၢဝ် ၽလင်းငၢၼ်းဢၼ်လီလီၼႆႉ ၶဝ်ႈၵႂႃႇႁေ တင်းၼမ်။ ၵွပ်ႈပိူဝ်ႈ ၽလင်းငၢၼ်းလီလီ မၼ်းၶဝ်ႈၵႂႃႇတင်းၼမ်လႄႈ တေပဵၼ်ပီၵၢၼ်လႅၵ်ႈလၢႆႈၶၢင်ႉယႂ်ႇ ၼႂ်းမိူင်းဢမေႇရိၵၼ်ႇၼႃႇ လူၺ်ႈၵၢၼ်ၶၢႆ ၼယူဝ်းပၢႆးၵၢၼ်လိူၵ်ႈတင်ႈၼႃႇ တိုၼ်းတေပေႃႇၶိုၼ်ႈ တိုၼ်းတေပေႃႇၶိုၼ်ႈ 2020 ၼၼ်ႉၼႃႇ။ ၵမ်းၼႆႉ ႁုၼ်ႇႁၢင်ႈၽၢပ်ႈလၵ်ႉ ၼႂ်းသၢႆတႃၵူၼ်းတင်းၵမ်ႇၽႃႇၼႆႉ တူၺ်းႁၼ်ဢမေႇရိၵၼ်ႇၼႆႉ မိူၼ် လီၶိုၼ်ႈ ၵွပ်ႈပိူဝ်ႈဝႃႈ ၶၢႆၼႃႇယူဝ်ႇပၢႆး ဝႃႈတေႁဵတ်းၸိူင်ႉၼၼ်ၸိူင်ႉၼႆၼႆၵႃႈ ၼႃႇ။ โดยเฉพาะ ၼႂ်းလွင်ႈၶွင် လွင်ႈထႅၵ်ႉၼူဝ်ႇလူဝ်ႇၵျီႇ ၼဝတ်ႉတၵမ်ႇမႂ်ႇမႂ်ႇ ၼႃႇ ၼႂ်းတၢင်းဢွၼ်ႇလၢႆး တေၶဝ်ႈမႃး မီးၽွၼ်းတင်းၼမ်။ ယဝ်ႉၵေႃႈ ၼႂ်းမိူင်းဢမေႇရိၵၢၼ်ႇၼၼ်ႉ ဢလူဝ်ႇလႆႈဝႆႉသတိၼၼ်ႉ ဢလူဝ်ႇလႆႈဝႆႉသတိယၢင်ႇၼႆ ภูเขาไฟระเบิด เกิดเป็นฝุ่นเต็มท้องฟ้า လွႆၾႆးတႅၵ်ႇ လွႆၾႆးတႅၵ်ႇ เกิดเป็นฝุ่นเต็มท้องฟ้า ၼႂ်းပီၼႃႈ 2020 ၼၼ်ႉၼႃႇ။ ၼၼ်ႉ ၼႂ်းၵႂၢမ်းတမ်းၼၢႆးၶွင်သိၼ်သႄ ပႆႇပေႃႉ ပႆႇပေႃႉ ၵႃႈသိၼ်သႄတၵ်ႉဝႆႉ ၼႂ်းပီၼႃႈ 2020 ၼၼ်ႉ ၼႂ်းမိူင်းဢမေႇရိၵၢၼ်ႇ။ ၵမ်းၼႆႉမႃးတူၺ်းဢမေႇရိၵႃႇတႂ်ႈ ဢမေႇရိၵႃႇတႂ်ႈ ဢၼ်ဝႃႈၼၼ်ႉ ဢမေႇရိၵၢၼ်ႇတႂ်ႈ ဢမေႇရိၵႃႇတႂ်ႈၼႆႉ တေပဵၼ်ပီတီႈလီထႅင်ႈပီၼိုင်ႈ ၼႃႇ။ โดยเฉพาะ လွင်ႈထႅၵ်ႉၼူဝ်ႇလူဝ်ႇၵျီႇ ၼဝတ်ႉတၵမ်ႇမႂ်ႇမႂ်ႇ ဢၼ်ၽၢႆႇၵၢၼ်ၽုၵ်ႇသွမ်ႈ ၽၢႆႇၵၢၼ်ၵသဵတ်ႈ တေႁၼ်ၽွၼ်းလီတင်းၼမ်ၼႃႇ။ တေလႆႈ ပိူၼ်ႈႁွင်ႉဝႃႈ တေလႆႈႁၼ်ၽွၼ်းၶွၼ်ႈၶၢင်ႈလီ ၼႂ်းလွင်ႈၶွင်ၵၢၼ်ၵပ်းသိုပ်ႇ မိူင်းၼိုင်ႈလႄႈမိူင်းၼိုင်ႈ ယဝ်ႉၵေႃႈ ၵၢၼ်မီးၸိုဝ်ႈမီးသဵင် ၵပ်းသိုပ်ႇဝၢၼ်ႈၼိုင်ႈလႄႈမိူင်းၼိုင်ႈ ယင်းလီတေႃႇ ပီၼႆႉၵေႃႈလီယူႇ ၵူၺ်းၵႃႈပီၼႃႈတေလီၶိုၼ်ႈထႅင်ႈပီၶွင်ဢမေႇရိၵႃႇတႂ်ႈၼႃႇ။ ရူမ်ထိုင်ၵၢၼ်ဢႅဝ်ႇတင်းသဵင်ႈ ပိူၼ်ႈႁွင်ႉၵၢၼ်ထွင်ႈထဵဝ်ႈ တီႈတေမီးၵူၼ်းၵႂႃႇဢႅဝ်ႇၶဝ်တင်းၼမ် တေမီးၵူၼ်းၵႂႃႇလႄႇၶဝ် ငိုၼ်းၶမ်းတေလႆၶဝ်ႈမိူင်းၶဝ် ဢမေႇရိၵႃႇတႂ်ႈၼႆႉ ထႅင်ႈတင်းၼမ်ၶႃႈၼေႃႈ ၼႂ်းပီၼႃႈၼၼ်ႉ။ ယဝ်ႉမႃးတူၺ်းမိူင်းရတ်ႉသျႃးၶႃႈ။ မိူင်းရတ်ႉသျႃးၼႆႉ ၸူဝ်ႈမိူင်းရတ်ႉသျႃးၼႂ်းပီ 2020 ၼၼ်ႉၶႃႈၼေႃႈ။ မိူင်းရတ်ႉသျႃးၼႆႉ တေၶွင်ႈၶႃႈမီးပၼ်ႁႃၼမ်ၶႃႈ ၵပ်းၵၢႆႇလူၺ်ႈ လွင်ႈၶွင်ၼၢဝ်ၵတ်းသၼ်ႇ ၼႃႇ ၵူၼ်းတေၵတ်းၵတ်းၵတ်း ပေႃးတၢႆၼႆ တေလႆႈငိၼ်းၶၢဝ်ႇ ၼႂ်းမိူင်းရတ်ႉသျႃး ပီၼႃႈ 2020 ၼၼ်ႉၼႃႇ။ ဢၼ်ၼႆႉ တီႈႁဝ်းသိၼ်သႄလၢတ်ႈတင်းသဵင်ႈၼႆႉ ပႆႇပေႃႇသေမဵဝ်းၶႃႈ။ ၵူၺ်းၵႃႈ ပႂ်ႉတူၺ်းၸွမ်းၶၢဝ်ႇ ပီ 2020 ၼႃႇ သိၼ်သႄတၵ်ႉဝႆႉ သိၼ်သႄတၵ်ႉဝႆႉ ၼႃႇ။ ယဝ်ႉၵေႃႈ ၼိူင်ႈၸၢၵ်ႇဝႃႈ ၽလင်းငၢၼ်းတီႈမၼ်းပဵၼ်လၢဝ်ၼိုင်ႈ ပဵၼ်လၢဝ်ထၢတ်ႈၼမ်ႉၼႆႉ ၶဝ်ႈၵႂႃႇၼႂ်းမိူင်းရတ်ႉသျႃး ၶွင်ပီၼႃႈၼၼ်ႉၼႃႇ ၵေႃႈၶွၼ်ႈၶၢင်ႈၶႅင်ႁႅင်းလၢဝ်ၼိုင်ႈ တီႈၶဝ်ႈၵႂႃႇၼႂ်းမိူင်းရတ်ႉသျႃးၼၼ်ႉ။ ပေႃးၼၼ်ၼႆႉ ပဵၼ်ပီၵၢၼ်လႅၵ်ႈလၢႆႈ ယဝ်ႉၵေႃႈ ၵၢၼ်တေႃႇယွတ်ႈသွၵ်ႈႁႃမဵဝ်းဢၼ်မႂ်ႇမႂ်ႇ ဝႃႈတေပဵၼ်လွင်ႈၵၢၼ်ၵႃႉၶၢႆ တေႃႇၵူၼ်း ဝၢၼ်ႈၵႆမိူင်းၵႆၵေႃႈတေလီ ငိုၼ်းၶမ်းၵေႃႈတေလႆၶဝ်ႈၼႂ်းမိူင်းရတ်ႉသျႃးၼမ် ၼႂ်းပီၼႃႈၼၼ်ႉၼေႃႈ။ ယဝ်ႉၵေႃႈ ၽၢပ်ႈရူမ်တႄႉ ၼႂ်းမိူင်းရတ်ႉသျႃး ၼႂ်းပီၼႃႈၼၼ်ႉၵေႃႈ တေၶွၼ်ႈၶၢင်ႈလီယူႇၶႃႈ။ ၵူၺ်းၵႃႈ လူဝ်ႇလႆႈဝႆႉသတိတႄႉ တေလွင်ႈၵတ်းၼၢဝ်သၼ်ႇၼၼ်ႉၶႃႈၼႃႇၼေႃႈ။ ၼၢဝ်ယိင်ႈယႂ်ႇ ၶၢင်ႉပရဝတ်ႉသၢတ်ႈ ၼႆႉၼေႃႈ တီႈတွင်းၵိုမ်း ဢမ်ႇလိုမ်းလႆႈၸွမ်းၼၼ်ႉၶႃႈၼေႃႈ။ ၵမ်းၼႆႉ မႃးတူၺ်းၼႂ်းယူးရူပ်ႉၼႃႇ မိူင်းတႆး ပထွမ်ႇၼၼ်ႉၵမ်းၶႃႈၼေႃႈ ပထွမ်ႇၼႃႇ ပထွမ်ႇဢၼ်ၸပ်းမိူင်းထႆး ၵေႃႈတႆးထႆးၸမ်ၵၼ်ၼႃႇ ၵေႃႈမိူင်းၼွၵ်ႈတင်း ယူးရူပ်ႉၼႃႇ ယူးရူပ်ႉၼႆႉ ၼႂ်းပီ 2020 ၼၼ်ႉၼႃႇ တေမီးတင်းလၢဝ်လီၵေႃႈလၢဝ်ႁၢႆႉ လၢဝ်ႁၢႆႉၼႆႉ ၶဝ်ႈမႃးသွၼ်ႉၵၼ်။ ပေႃးလၢဝ်လီလႄႈလၢဝ်ႁၢႆႉ ၶဝ်ႈမႃးသွၼ်ႉၵၼ် ၼႂ်းၾင်ႇၶွင်ယူးရူပ်ႉၼႆႉ ၾင်ႇဢၼ်ၽၢႆႇတႃဝၼ်းဢွၵ်ႇၼႆႉ တေၶွၼ်ႈၶၢင်ႈ လႆႈႁပ်ႉဢိတ်ႉထိၽူၼ်းလၢဝ်လီ ၼႂ်းလွင်ႈၶွင်ၵၢၼ်ၵႃႉၶၢႆ လႄႈၵေႃႈ ၵၢၼ်လႅၵ်ႈလၢႆႈ ၵၢၼ်ပပ်ႉတူဝ် ႁဵတ်းႁႂ်ႈ ဢၼ်ၶိုၼ်ႈယႂ်ႇမႂ်ႇသုင်ၶိုၼ်ႈမႃးလႆႈ တင်းၼမ်။ သူၼ်ႇယူးရူပ်ႉ ၾင်ႇတႃဝၼ်းတူၵ်းၼႆႉၵေႃႈ တေၶွၼ်ႈၶၢင်ႈတီႈတေပဵၼ်ပီၶွင်လွင်ႈ ၵၢၼ်သၢၼ်ၶတ်းၵၼ် ပေႃးမိူၼ်ၸႂ်ၵူႈလွင်ႈလွင်ႈ တေမီးၵၢၼ်ယႅၵ်ႈတူဝ်ဢွၵ်ႇၸၢၵ်ႇဢင်းၵိတ်ႉ ဢွၵ်ႇၸၢၵ်ႇသၽၢပ်ႈၶွင်သႁၽၢပ်ႈယူးရူပ်ႉ ၼႃႇ ယဝ်ႉၵေႃႈ ယင်း ၽၢပ်ႈရူမ်ၵေႃႈ ယင်းမီးပၼ်ႁႃဢေႃႈၶႃႈၼေႃႈ။ โดยเฉพาะ လွင်ႈၶွင်ၵၢၼ် လႅၵ်ႈပိၼ်ႇ ระหว่างประเทศ ၵၢၼ်ၸူႉတုမ်ၵၼ် ၵၢၼ်ၶျုမ်းၼုမ်း ပိူၼ်ႈႁွင်ႉၵၢၼ်ประท้วง ၼႃႇ ယဝ်ႉၵေႃႈ ၵၢၼ်ပႅင်ႇယႅၵ်ႈ တေပဵၼ်ပီတီႈယူးရူပ်ႉ မီးလွင်ႈသုၵ်ႉယုင်ႈၼမ်လိူဝ်သေပိူၼ်ႈ ၼႂ်းပီၼၼ်ႉ ယူးရူပ်ႉ တႃဝၼ်းတူၵ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းမိူင်းဢႅပ်ႉၾရိၵႃႇ ၼႃႇ။ မိူင်းဢႅပ်ႉၾရိၵႃႇၼႆႉ ပဵၼ်ၼႂ်းပီၼႃႈၼၼ်ႉၼႃႇ ပီ 2020 ၼၼ်ႉ ၼၢင်းယိင်းတေၶိုၼ်ႈမႃးမီးၸိုဝ်ႈသဵင် ၼၢင်းယိင်းတေၶိုၼ်ႈမႃးပဵၼ်ယႂ်ႇၼႃႇ ၼၢင်းယိင်းတေမီး ပဵၼ်ၵွၼ်ႇႁူဝ် ၼၢင်းယိင်းတေၶွၼ်ႈၶၢင်ႈၶဝ်ႈမႃးမီးပူတ်ႇပၢတ်ႇၼမ်ၼႃႇ ၶဝ်ႈမႃးမီးလွင်ႈတၢင်းၼမ် ယဝ်ႉၵေႃႈ တေမီးလွင်ႈၵၢၼ်ၽယႃးယၢမ်း မီးလွင်ႈၵၢၼ် ประชาสัมพันธ์ ၵၢၼ်ပွႆႇၶၢဝ်ႇ ယဝ်ႉၵေႃႈ တီႈၼႂ်းဢမေႇရိၵၢၼ်ႇၼႃႇ ၼႂ်းဢႅပ်ႉၾရိၵႃႇၼႆႉ တေမီးၵၢၼ်ၵႂႃႇ တေမီးၵၢၼ်ပွႆႇၶၢဝ်ႇ ႁႂ်ႈၵူၼ်းတင်းၼမ်ၼႆႉ ၶဝ်ႈၵႂႃႇလူင်းတိုၼ်းၼႂ်းဢႅပ်ႉၾရိၵႃႇ လႄႈ လၵ်းသၼၵၢၼ်လူင်းတိုၼ်း ဢၼ်တီႈၵိူတ်ႇမႂ်ႇ တင်ႈပေႃႇရိသတ်းမႂ်ႇ ၸိူဝ်းၼႆႉၼေႃႈ တေႁဵတ်းႁႂ်ႈၵၢၼ်ၶႅင်ႇၶၼ်ၼႆႉ ၶွၼ်ႈၶၢင်ႈတီႈတေရုၼ်းရႅင်း ၼႂ်းလွင်ႈပၢႆးမၢၵ်ႈမီးၶွင်ဢႅပ်ႉၾရိၵႃႇ ၼႂ်းပီ 2020 ၼၼ်ႉ။ ႁဝ်းမႃးတူၺ်းတႃဝၼ်းဢွၵ်ႇၵၢင်ၼႃႇ ႁဝ်းလူဝ်ႇၸွမ်းၵမ်ႇၽႃႇဢိတ်းၼိုင်ႈၼေႃႈ ပေႃးၶႂ်ႈလႅတ်းၼေႃႈ ႁဝ်းၸွမ်းၵမ်ႇၽႃႇဢိတ်းၼိုင်ႈၼႃႇ။ ပေႃးႁဝ်းႁူႉၵႃႈဝၢၼ်ႈႁဝ်းမိူင်းႁဝ်းၵေႃႈၼႆၵေႃႈ မၼ်းၵေႃႈယူႇၼႂ်းဢွၵ်း ဢၼ်ၼႆႉၵၼ်ၼႃႇ လူဝ်ႇတူၺ်း လူဝ်ႇႁူႉတင်းၵမ်ႇၽႃႇၼႃႇ။ တႃဝၼ်းဢွၵ်ႇၵၢင်ၼႆႉၼႃႇ တႃဝၼ်းဢွၵ်ႇၵၢင်ၼႆႉ ပဵၼ်ပီတီႈ ပဵၼ်ၵၢၼ်လႅၵ်ႈလၢႆႈ ၶွၼ်ႈၶၢင်ႈၼမ်ၼေႃႈ။ ယဝ်ႉၵေႃႈ ၼႂ်းလွင်ႈၶွင်ၵၢၼ်ၵႃႉၶၢႆၵၼ် မၼ်းတေပိၼ်ႇၵႂႃႇ။ တီႈတႄႉၼႆႉ တႃဝၼ်းဢွၵ်ႇၵၢင်ၼႆႉ ၶဝ်ၵႃႉၶၢႆၼမ်ႉမၼ်းပဵၼ်လၵ်း တႄႇဝႃႈ ၵမ်းၼႆႉ ဢမ်ႇၸႂ်ႈဝႃႈ ၼႂ်းပီ 2020 ၼၼ်ႉ ၵၢၼ်ၵႃႉၶၢႆၼမ်ႉမၼ်းၶွင်ၶဝ်ၼၼ်ႉ တေပိၼ်ႇၵႂႃႇ ၽၵ်းတၼ်း တေၵႂႃႇသူင်ႇယူႇ ၼႂ်းလၢၼ်ႈသဵတ်ႉထၵိတ်ႉ လွင်ႈပၢႆးၵၢၼ်ဢႅဝ်ႇ လွင်ႈပၢႆးၵၢၼ်လူင်းတိုၼ်း လွင်ႈပၢႆးၵၢၼ်ပပ်ႉတူဝ် ဢီႈသင်မႂ်ႇမႂ်ႇ ၸိူဝ်းၼႆႉၶႃႈၼေႃႈ။ ၶဝ်ဢမ်ႇလႆႈၼဵၼ်ႉၵႂႃႇတၢင်းၼမ်ႉမၼ်းဢေႃႈ။ ၵမ်းၼႆႉ တႃဝၼ်းဢွၵ်ႇၵၢင်ၼႂ်းပီၼႃႈၼၼ်ႉ ဢၼ်တီႈသိၼ်သႄႇလၢတ်ႈမႃးတင်းသဵင်ႈၼႆႉ မိူင်းလႂ်ၵေႃႈ ပႆႇပေႃႇသေမဵဝ်းၶႃႈ။ ၵူၺ်းသိၼ်သႄႇလၢတ်ႈ တေတၵ်ႉဝႆႉ တမ်ၼၢႆးဝႆႉ ပေႃးဢမ်ႇၼၼ် ပိူၼ်ႈတေႁွင်ႉတမ်ၼၢႆး။ ပေႃးႁူႉၶၢဝ်ႇႁႂ်ႈမႃးလၢတ်ႈၵေႃႈ ပိူၼ်ႈႁွင်ႉတမ်ၼၢႆး ပိူၼ်ႈႁွင်ႉထမ်းၼၢႆးဢေႃႈၼေႃႈ။ တႄႇလႄႈ သိၼ်သႄႇမႃးထမ်းၼၢႆး မၼ်းပႆႇပေႃႇ လႄႈ သိၼ်သႄႇမႃးထမ်းၼၢႆး ဝႃႈမၼ်းတေပေႃႇၸိူင်ႉၼႆ လႄႈၵေႃႈ ပေႃးတူၺ်းၸွမ်းဝႃႈ မၼ်းတေပေႃႇ ဢမ်ႇပေႃႇ မိူၼ်သိၼ်သႄႇလၢတ်ႈ ႁေႃးဝႆႉလူင်ႈၼႃႈ။ ဢၼ်ၼႆႉ သိၼ်သႄႇႁေႃးဝႆႉလူင်ႈၼႃႈ ပႆႇထိုင် ပႆႇပေႃႇသေမဵဝ်း။ ၵူၺ်းသိၼ်သႄႇႁေႃးဝႆႉလူင်ႈၼႃႈ ပေႃးတူၺ်းၸွမ်းၵၼ်ဝႃႈ ဢၼ်သိၼ်သႄႇႁေႃးဝႆႉ ၸွင်ႇတေပဵၼ် မိူၼ်ၸဝ်ႈၵၢင်းသိူဝ်လႆႈႁေႃးဝႆႉလူင်ႈၼႃႈၼၼ်ႉၼႃႇ ဝႃႈပီၼၼ်ႉပီၼႆႉ တေပဵၼ်ၸိူင်ႉၼၼ်ၸိူင်ႉၼႆၵေႃႈ မၢၼ်ႇဢဝ် မၢၼ်ႇဢဝ်ၼႃႇ။ ဢၼ်ၼႆႉၵေႃႈ သိၼ်သႄႇမႃးႁေႃးဝႆႉလူင်ႈၼႃႈ ပီ 2020 ၼၼ်ႉ တေပေႃႇမႃးၸိူင်ႉၼႆ မိူင်းၼိုင်ႈလႄႈမိူင်းၼိုင်ႈၼႃႇ။ ပေႃးသူၸဝ်ႈလႆႈယိၼ်းၶၢဝ်ႇ သူၸဝ်ႈပေႃးၶိုၼ်းမႃးတူၺ်း ၶလိပ်ႉသိၼ်သႄႇ ဢၼ်ဢွၵ်ႇထၢႆႇသူတ်းတေႃႈလဵဝ်ၼႆႉ သူၸဝ်ႈတေပွင်ႇၸႂ် ၸႂ်ႈတႄႉၼႆၼေႃႈ။ ၵမ်းၼႆႉ ႁဝ်းမႃးတူၺ်း ဢေးသျႃးတႃဝၼ်းဢွၵ်ႇ။ ဢေးသျႃးတႃဝၼ်းဢွၵ်ႇၼႆႉ တေပဵၼ် ၼႃႇ ဢေးသျႃးတႃဝၼ်းဢွၵ်ႇၼႆႉ တေပဵၼ် ၽူႈမီးၽၢၵ်ႈ ဢၼ်တီႈမႆႈၸႂ်လိူဝ်ပိူၼ်ႈၼႃႇ ၼႂ်းပီၼႃႈၼၼ်ႉ ပဵၼ်ပီၶွင်ၵၢၼ်ရပိူတ်ႇၽလင်းငၢၼ်း လၢဝ်ႁၢႆႉဢွၵ်ႇမႃး ၼႂ်းၽူႈမီးၽၢၵ်ႈၼႆႉ တေမီးၵၢၼ်ၸူႉတုမ် တေမီးၵၢၼ်ၶျုမ်းၼုမ်း တေမီးၵၢၼ်ပထူင်ႉ လူၺ်ႈသၽေႃႉ ၼႂ်းႁွင်ႇၵူင်ႇၼၼ်ႉၼႃႇ ဢၢတ်ႇတေမီးၵၢၼ်ၵိူတ်ႇလွင်ႈႁၢႆႉႁႅင်းၵိူတ်ႇၶိုၼ်ႈ ပၼ်ႁႃၶွင်ရပူပ်ႉသဵတ်ႉထၵိတ်ႉၼႆႉ မၼ်းၵိုတ်း ၶၢင်ႉ သလေႃးတူဝ် တေမီးၵၢၼ်တိုၵ်းတေႃး သူင်ၶရၢမ်းၵၢၼ်ၶႃႉ ၼႃႇ ယဝ်ႉၵေႃႈ တေပဵၼ်တူဝ်လဵင်ႈ ႁဵတ်းႁႂ်ႈပီၼႃႈၼၼ်ႉၼႃႇ မီးပရႃႇၵူတ်ႉၵၢၼ်ႇတၢင်းသဵတ်ႉထၵိတ်ႉ ႁၼ်လႆႈၶျၢတ်ႈဝႃႈ မၼ်းလီ လွင်ႈၵၢၼ်ၵႃႉၶၢႆပၢႆးမၢၵ်ႈမီးၼႆႉ တေဢမ်ႇလီ ယဝ်ႉပဵၼ်ပီၶွင်ၵၢၼ်လူဝ်ႇလႆႈဝႆႉသတိ ၼႂ်းလွင်ႈၶွင်ၵၢၼ်ၸႂ်ႉၸၢႆႇလီလီ ၵူၼ်း ပီႈၼွင်ႉႁဝ်းတင်းၼမ် လူဝ်ႇၵေႃႈၵဵပ်းႁွမ်တွမ်ၸူႉငိုၼ်းဝႆႉလီလီၼႃႇ ၵၢၼ်လူင်းတိုၼ်း ၵၢၼ်ႁၢင်ႈလူဝ်ႇသႂ်ႇၸႂ် ပဵၼ်လမ်ႇလွင်ႈၽိသဵတ်ႇၼႃႇ ၼႂ်းၽၢၵ်ႈၵၢၼ်မိူင်း ရဝၢင်ႇပရထဵတ်ႈ ၵၢၼ်ၸေႇရၸႃး ၵၢၼ်ဢုပ်ႇ ၵၢၼ်ၸွႆႈလိူဝ်ၵၼ်ၵေႃႈ ပေႃးဝႃႈၶဝ်ႁဵတ်းလႆႈၵေႃႈ တေမီးတၢင်းလွတ်ႈ ပေႃးၶဝ်ဢုပ်ႇၵၼ် လၢတ်ႈၵၼ်လႄႈ ဢဝ်ႁႅင်းတိုၵ်းတေႃးၵၼ်ၼႆၵေႃႈ တေလွတ်ႈယၢပ်ႇဢိတ်းၼိုင်ႈ။ ၵမ်းၼႆႉ ႁဝ်းမႃးတူၺ်း ဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈၼႃႇ ၵမ်းတေမႃးၽႅဝ်မိူင်းတႆးဢေႃႈၶႃႈ ပေႃးပီႈၼွင်ႉထွမ်ႇၵႂႃႇ ၵမ်းမိူင်းတႆးတေမႃးဢေႃႈၶႃႈ။ ဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈၼႃႇ ဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈၼႆႉ ၽူႈမီးၽၢၵ်ႈၼႆႉ တေလႆႈႁပ်ႉၽွၼ်းၵထူပ်းၵွၼ်ႇ လွင်ႈသူင်ၶရၢမ်းၵၢၼ်ၵႃႉၶၢႆ ၼႄႈၼွၼ်းၼႃႇ။ ယဝ်ႉၵေႃႈ သဵတ်ႉထၵိတ်ႉ ႁၢၵ်ႈၵႅဝ်ႈၼႆႉ ထၢၼ်ႁၢၵ်ႈၶွင် ဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈၼႆႉ တေပိုင်ႈၽႃၵၢၼ်လူင်းတိုၼ်း ၸၢၵ်ႇတၢင်ႇပရထဵတ်ႈၼႆႉ ပဵၼ်တင်းၼမ် သူၼ်ႇယႂ်ႇၼႃႇ။ ပေႃးၼၼ် လူဝ်ႇလႆႈရမတ်ႉရဝင်း ၼႂ်းလွင်ႈၶွင်ၵၢၼ်လူင်းတိုၼ်း။ ပရထဵၼ်ႇသမ်ၶၼ်ႇၼႆႉ ၵူၼ်းဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈၼႆႉ တေႁူႉသိုၵ်းဝႃႈ ဢမ်ႇပဵင်းပေႃးၸႂ်ႁေ တေမီးႁူႉသိုၵ်းဝႃႈ ဢိုတ်းဢတ်းၸႂ်ႁေ ယဝ်ႉၵေႃႈ ၽင်ဝႆႉၼႂ်းဢူၵ်းၼႂ်းၸႂ်ၼႆႉ မိူၼ်ၼင်ႇဢဝ်လွႆလူင်မႃးၶမ်ဝႆႉၼေႃႈ။ ယဝ်ႉၵေႃႈ ယင်းၼႂ်းပီၼႃႈၼၼ်ႉ ပဵၼ်ပီၶွင်ၵၢၼ်ရပိူတ်ႇ ဢွၵ်ႇမႃးႁႂ်ႈႁၼ်လႆႈၶျၢတ်ႈ။ ၼၼ်ႉပွင်ႇဝႃႈ ပီႈၼွင်ႉပရႃႉၸႃႇၸူၼ်း ဢၼ်တီႈၼႂ်းဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈၼႆႉ လင်ၸၢၵ်ႇတီႈၶဝ်ၵဵပ်းဝႆႉၼႂ်းၸႂ်ၶဝ်ၼမ်ၼႃႇ ၶဝ်ၵဵပ်းဢမ်ႇလႆႈ ဢူၵ်းတေတႅၵ်ႇ။ ပေႃးဢူၵ်းတႅၵ်ႇၼႆ တေဢွၵ်ႇမႃးပဵၼ်သင်ၼႆၼႆႉ တေဢွၵ်ႇမႃးပဵၼ်ၵႂၢမ်းလၢတ်ႈ။ ၶဝ်တေလၢတ်ႈ ၶဝ်တေမီးဝႃႈသႂ်ႇမႂ်ႇႁဵတ်းဢဝ် ၼမ်ႉပၼ်ႇၼမ်ႉပဵၼ်တူဝ် ၶဝ်တေ ၶၢဝ်ႇပွမ်ၵေႃႈ တေဢွၵ်ႇမႃးၼမ် ၶၢဝ်ႇႁၢႆႉႁၢႆႉၵေႃႈ တေဢွၵ်ႇမႃးၼမ်ၼႃႇ။ ပဵၼ်ၶၢဝ်ႇတီႈဢမ်ႇၸႂ်ႈဢမ်ႇမီးၵေႃႈဝႃႈဢဝ်ၼႃႇ။ ယင်းမီးဢွၵ်ႇမႃးႁၼ်တေႃႇၼိူင်ႈ ၼႂ်းပီၼႃႈၼၼ်ႉၵေႃႈ ႁဝ်းပဵၼ်ၵူၼ်းႁပ်ႉထွမ်ႇငိၼ်းၶၢဝ်ႇၵေႃႈ လူဝ်ႇမေႃယႅၵ်ႈယႅၵ်ႈ ၶၢဝ်ႇဢၼ်လႂ်တႄႉ ဢၼ်လႂ်ပွမ်ၼေႃႈ ၼႂ်းသင်ၶူမ်းၵၢၼ်မိူင်း။ ဢၼ်ၼႆႉၵေႃႈ တင်းၵမ်ႇၽႃႇႁဝ်းလၢတ်ႈမႃးယဝ်ႉ။ ဢဝ်လႃႈ တေႃႈလဵဝ်တေမႃးလၢတ်ႈၸူဝ်ႈမိူင်းထႆး ၵမ်းၵေႃႈတေၵႂႃႇၽႅဝ်ၸူဝ်ႈမိူင်းတႆး။ ၸွင်ႇၶႂ်ႈယိၼ်းၶႃႈ ၸူဝ်ႈမိူင်းတႆး။ ပေႃးၶႂ်ႈယိၼ်းၸူဝ်ႈမိူင်းတႆးၵေႃႈ ၵူတ်းလၢႆႉ ၵူတ်းသျႄး ၼမ်ၼမ်ၶႃႈၼေႃႈ။ ၼႃႇႁႃႉ ဢဝ်လႃႈ ၸူဝ်ႈမိူင်းထႆးၼႆႉ မၼ်းပဵၼ်ပီၼူၶမ်းလႄႈ မၼ်းပဵၼ်ပီၼူဢၼ်တီႈ ပိူၼ်ႈႁွင်ႉဝႃႈ ၼူၸႃႇထူၼ်ႈမႆႈဝႆလႅဝ် ဝႃႈၼၼ်ၼႃႇ ၵဝ်တေဢမ်ႇဢူတ်းယဝ်ႉ ၸိူင်ႉၼၼ်ၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းမိူင်းထႆးၼႆႉ ၼၢမ်ႇမိူင်းထႆးၼႆႉ ဢဝ်မိူဝ်ႈၵုင်းရတၼၵူဝ်းသိၼ် မိူဝ်ႈဝၼ်းထီႉ 21 မေသႃ 2525 ၼၼ်ႉ ၶၢဝ်းယၢမ်း 6 မူင်း 54 မိၼိတ်ႉ ပဵၼ်တူဝ်မၵ်းမၼ်ႈ ပဵၼ်ၸူဝ်ႇမိူင်းထႆးၶိုၼ်ႈမႃး။ လူင်းမိူင်းထႆးၼႆႉ ပဵၼ်ဝၼ်းထီႉ 21 မေသႃ 2325 ၼႃႇလီႇ 6 မူင်း 54 မိၼိတ်ႉ သမႆၵုင်းရတၼၵူဝ်းသိၼ် ဢဝ်ၼႆႉ ပၵ်းသဝ်ၵၢင်မိူင်း ႁႂ်ႈလႆႈမၵ်းမၼ်ႈဝႃႈ ပဵၼ်ၸူဝ်ႇမိူင်းထႆးၼႆၶိုၼ်ႈမႃး။ ဝႃႈၸူဝ်ႇမိူင်းတႆးႁဝ်းၼႆႉ ဝၼ်းလိူၼ်ပီႁင် တေဢမ်ႇႁူႉ ၵူၺ်းၵႃႈ သိၼ်သႄႇတေၸႂ်ႉ ၵၢၼ်ထမ်းၼၢႆး လိူၼ်လၢဝ် ဢၼ်တီႈမၼ်းၶဝ်ႈၵႂႃႇယူႇၼႂ်းမိူင်းတႆးဢဝ်ၼေႃႈ။ ဢဝ်လႃႈ ၸူဝ်ႇဝၼ်းၼၼ်ႉ ၸူဝ်ႇမိူင်းထႆးၼႆႉ ပဵၼ်မိူင်းထႆးၼႆႉ ပဵၼ်မိူင်းထၢတ်ႈၾႆးၶႃႈၼႃႇ မိူင်းထၢတ်ႈၾႆး။ မိူၼ်ၼင်ႇ မိူင်းထႆးၼႆႉ ပေႃးတူၺ်းႁၼ်ႁုၼ်ႇႁၢင်ႈလီလီၼႆႉ ၶႅပ်းႁၢင်ႈမိူင်းၶဝ်ၼႆႉ မိူၼ်ၼူၵ်ႉႁၢင်ႇသႃႇၶႃႈ ၼူၵ်ႉႁၢင်ႇသႃႇၾႆး ႁူင်ၾႆးၼၼ်ႉၼႃႇၼႃႇ။ မိူင်းထႆးၼႆႉ မိူင်းထၢတ်ႈၾႆး ၼၼ်ႉ မုင်ႈမွၵ်ႇဝႃႈ ၸႂ်ၶေႃးၵူၼ်းထႆးၼႆႉၵေႃႈ ပဵၼ်ၵူၼ်းတီႈ လိုၵ်ႉလိုၵ်ႉၵေႃႈ ပဵၼ်ၵူၼ်းဢူပ်းဢုၼ်ႇၼႃႇ ပဵၼ်ၵူၼ်းတီႈ တၢႆလႆႈၵေႃႈ ယႃႇပေႁႂ်ႈယႃႉၼႃႈယႃႉတႃ ပိူၼ်ႈႁွင်ႉဝႃႈ ၸိူၵ်ႈႁၵ်ႉသႃၼႃႈတႃဢဝ်ဝႆႉ တွင်ႈၵၢၼ်ႁႂ်ႈမီးၸိုဝ်ႈမီးသဵင် မီးမွၵ်ႇၼႃႈမွၵ်ႇတႃၵီႈယူႇတလွတ်ႇၼႃႇ။ ဝႃႈယၢင်ႇၵေႃႈယဝ်ႉ ယဝ်ႉၵေႃႈ ၵွပ်ႈပိူဝ်ႈပဵၼ်ထၢတ်ႈၾႆးၼႆႉ ႁဵတ်းသင်မၢင်ပွၵ်ႈ ႁဵတ်းယႂ်ႇပူၼ်ႉတီႈ ႁဵတ်းယႂ်ႇၵိူၼ်းတူဝ်ၼႃႇ ၼႃႇ။ ၵွပ်ႈပိူဝ်ႈမိူင်းထႆးၼၼ်ႉ ပဵၼ်မိူင်းဢၼ်ထၢတ်ႈၾႆးႁွၼ်ႉႁႅင်းၼႃႇ ၼႃႇ။ ၼႂ်းလူင်မိူင်းထႆးၼႆႉ မၼ်းမီးတူဝ်သတ်းဢၼ်ပဵၼ်သိူဝ် ပၢင်တၢႆး ယဝ်ႉၵေႃႈ ၼၵႃး ပွင်းၵၼ်ၶိုၼ်ႈမႃးပဵၼ်ထၢတ်ႈမႆႉ ၼႃႇ။ ၵွပ်ႈၼၼ် မႆႉၶိုၼ်ႈမႃးသုမ်ၾႆးၼႆႉ ၵွပ်ႈၼၼ် ၵူၼ်းမိူင်းထႆးၼႆႉၵေႃႈ ၸႂ်ႁွၼ်ႉၸႂ်မႆႈ ၼႃႇ မၢင်ပွၵ်ႈမၢင်လႂ်ၵေႃႈၼႃႇ။ ၵွပ်ႈပိူဝ်ႈဝႃႈ ပဵၼ်မိူင်းထႆး ပဵၼ်ထၢတ်ႈၾႆး မီးမႆႉပႃးသုမ်ၾႆး တၢင်းၼႆႉၵေႃႈ ၼႃႇ။ ဢူဝ်ႇၶေႇ ဢဝ်လႃႈ ၵမ်းၼႆႉ ၵမ်းၼႆႉသမ်ႉ ၼႃႇ ပီၼၼ်ႉၶဝ်ႈမႃးသမ်ႉ ပီၼူ သမ်ႉပဵၼ်ထၢတ်ႈၼမ်ႉ တၢင်းၼိူဝ်မီးၶမ်း ၼူၼမ်ႉၼႆႉ သမ်ႉမႃးႁူတ်းၾႆး ၼႂ်းၸူဝ်ႇၶွင်မိူင်းထႆးၼေႃႈ ၼႂ်းပီၼၼ်ႉၼၼ်ႉ ၵေႃႈတေပဵၼ်ႁိုဝ်ၼႆၵေႃႈ ႁဝ်းမႃးတူၺ်းၶႃႈ ပီ 2020 ၼႂ်းမိူင်းထႆးၼၼ်ႉ တေပဵၼ်ၸိူင်ႉႁိုဝ်ၵၼ်ၼႆၼေႃႈ။ ၵွပ်ႈပိူဝ်ႈ လၢဝ်ၸဵတ်း သမ်ႉၶဝ်ႈမႃးဢုပ်ႉပိူင်ႇ ပဵၼ်ၸဝ်ႈဝၢၼ်ႈၸဝ်ႈမိူင်း ၼႂ်းမိူင်းထႆး ၼႂ်းၵမ်ႇၽႃႇၼႆႉ ၵေႃႈ ၼႂ်းမိူင်းထႆး ၵေႃႈ လၢဝ်ၸဵတ်းၵေႃႈ ၶဝ်ႈမႃးၼႂ်းၵၢင်မိူင်း ၼႃႇ။ ၵွပ်ႈၼၼ်ၼႆ ၽွၼ်းၵထူပ်း ၼႃႇ ၼႂ်းမိူင်းထႆးၼႆႉ တေပဵၼ်လွင်ႈပၢႆးမၢၵ်ႈမီး တေမီးၵၢၼ်ၵိုတ်း တေမီးၵၢၼ်ၶမ် တေမီးၵၢၼ်ၶျလေႃးတူဝ် တၢင်းၼႃႈသဵတ်ႇထၵိတ်ႉ ၵၢၼ်ပၢႆးမၢၵ်ႈမီး ယဝ်ႉၵေႃႈ လွင်ႈၵၢၼ်ၵႃႉၶၢႆၵေႃႈ တေမီးၵၢၼ် ပၢၵ်ႇၵတ်းတိၼ်ထိပ်ႇ ဢၼ်ၼၼ်ႉၼႃႇၼေႃႈ သူပ်းၵၢပ်ႈၶဵဝ်ႈၸၼ်တိုတ်ႉၼၼ်ႉၼႃႇၼႃႇ တေႁိမ်ၵၼ် လွင်ႈပၢႆးမၢၵ်ႈမီး ယဝ်ႉၵေႃႈ တေႁၼ်လႆႈၶျတ်းၼႃႇ ၼႂ်းလွင်ႈၶွင်ပၢႆးမၢၵ်ႈမီးၵေႃႈ လွင်ႈဢၼ်ရတ်ႉထပၢၼ်းၶဝ်ၸွႆႈတႄႉၵေႃႈ တေမွၵ်ႈၽိဝ်ၽိူၼ်ၵူၺ်းၶႃႈ မၼ်းၸွႆႈလႆႈတႄႉ ၸွႆႈလႆႈထိုင်တီႈထိုင်တၢင်းၼေႃႈ ၼႂ်းၵၢၼ်တီႈတေမုၼ်ငိုၼ်း ၼႃႇ ၼႂ်းၵၢၼ်တီႈတေမုၼ်ငိုၼ်း ပေႃးဝႃႈလၢဝ်ၸဵတ်းၶဝ်ႈမႃးၸိူင်ႉၼႆၼႆႉ မၢႆထိုင်ၵၢၼ် ၼၼ်ႉပွင်ႇဝႃႈ ၵၢၼ်ႁႅမ်ၵၼ် ၵၢၼ်ၸူၼ်ၵၼ် ၵၢၼ်ၸႂ်ႉၶေႃႈၵႂၢမ်းႁႂ်ႈလႆႈၸၼ်ဢဝ်လၵ်ႉဢဝ် ဢမ်ႇၸႂ်ႈၸႂ်ႉမိုဝ်းၵႂႃႇလၵ်ႉၼႃႇ ၸႂ်ႉသူပ်းႁႂ်ႈလၵ်ႉဢဝ်ၼႃႇ ႁႂ်ႈပိူၼ်ႈဢဝ်ငိုၼ်းမႃးပၼ်ဢဝ်။ လၢဝ်ၸဵတ်းၼႆႉ ပဵၼ်လၢဝ်ႁႅင်ႇၵၢၼ်ၽိတ်းထဵင် ပဵၼ်လၢဝ်ႁႅင်ႇၵၢၼ်ဝႃႈႁႅင်းၵၼ် ပဵၼ်လၢဝ်ႁႅင်ႇၵၢၼ် ဢူၼ်မေႃးၵၼ် ပဵၼ်လၢဝ်ႁႅင်ႇၵၢၼ်ၸႂ်ႉသူပ်းၼႃႇ ၸႂ်ႉသူပ်းလႃႇၵၼ် ၸႂ်ႉသူပ်းဝႃႈႁႅင်းၵၼ် ၸႂ်ႉသူပ်းၽၢတ်ႇၽၼ်းၵၼ် ၸႂ်ႉသူပ်းတႃႇၽူဝ်ၵၼ် ၸႂ်ႉသူပ်းဝႃႈႁႅင်းၵၼ်ၼႃႇ တႃႇၽူဝ်ၵၼ်။ ယဝ်ႉၵေႃႈ ၵွပ်ႈပိူဝ်ႈလၢဝ်ၸဵတ်းၼၼ်ႉ ပဵၼ်လၢဝ်မွၵ်ႇမူၺ် ၵွပ်ႈၼၼ်လႄႈ တေပဵၼ်မိူင်းထႆးၵေႃႈ ၼႂ်းပီၼႆႉၵေႃႈ တေၶွၼ်ႈၶၢင်ႈတီႈတိတ်း ၼႂ်းပီ 2020 ၼၼ်ႉၵေႃႈ တေၶွၼ်ႈၶၢင်ႈတီႈတိတ်းၵတ်း ၼႂ်းႁူဝ်ၸႂ်ၵူၼ်း ၵွပ်ႈပိူဝ်ႈပဵၼ်ထၢတ်ႈၼမ်ႉၶဝ်ႈမႃးႁေ ၼႂ်းႁူဝ်ၸႂ်ၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်းၶွင်မိူင်းထႆး ၼႂ်းပီၼႃႈၼၼ်ႉၵေႃႈ တေႁူႉသိုၵ်းဝႃႈ ဢမ်ႇမၼ်ႈၵိုမ်းလႆႈငၢႆႈ။ ၵူၼ်းမီးဢမ်းၼၢတ်ႈၶဝ် ၽူႈဢွၼ်ႁူဝ်ၶဝ် လူဝ်ႇသႂ်ႇၸႂ်လွင်ႈၵၢၼ် ပၢႆးမၢၵ်ႈမီးၶွင် ပီႈၼွင်ႉၵူၼ်းမိူင်းၼႃႇ ႁႂ်ႈမၼ်းမၼ်ႈၵိုမ်းႁႂ်ႈလႆႈၼႃႇ။ ၵွပ်ႈပိူဝ်ႈဝႃႈ ပေႃးဢမ်ႇၼၼ် ၵူၼ်းဝၢၼ်ႈၵူၼ်းမိူင်းၼႆႉ တေႁိမ်ၵၼ် ဢဝ်ပဵၼ်ဢဝ်တၢႆဝႃႈၼေႃႈ။ ၽၢႆႇၼႂ်းမိူင်း ၽၢႆႇၼႂ်းပရထဵတ်ႈထႆးၼႃႇ တေႁဵတ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်းၼႆႉ တေႁူႉသိုၵ်း ဢၼ်လႂ်ၵေႃႈ ဢမ်ႇမၼ်ႈၵိုမ်း ဢၼ်လႂ်ၵေႃႈ လီၵူဝ်လီႁႄၵႂႃႇသဵင်ႈႁေ ဢမ်ႇဝႃႈလွင်ႈပၢႆးမၢၵ်ႈမီး လွင်ႈသင်ၶူမ်းၵၢၼ်မိူင်း ၵၢၼ်တႄႇတိုၼ်း ၵၢၼ်လူင်းထုၼ်း တီႈပူၼ်ႉမႃးၵေႃႈ ဢမ်ႇႁၼ်ၽွၼ်းလီသင်ၼႆၼေႃႈ။ ၼႂ်းၵၢၼ်တီႈ ႁဝ်းတေဝၢင်းၽႅၼ် 2020 တၢင်းၼႃႈၼႆႉၼႃႇ ႁဝ်းလူဝ်ႇလႆႈ ၵၢၼ်တီႈႁဝ်းပဵၼ်ၽူႈၼမ်းၼႂ်းမိူင်းထႆးၼႆႉၼႃႇ ႁဝ်းလူဝ်ႇလႆႈသၢင်ႈၵႂၢမ်းမၼ်ႈၸႂ် ပၼ်ၼၵ်ႉလူင်းတိုၼ်းတၢင်ႇပရထဵတ်ႈ ပေႃးဢမ်ႇၼၼ် ၶဝ်တေယၢႆႉဢွၵ်ႇၸၢၵ်ႇမိူင်းထႆးၼႆႉ ၵႂႃႇမိူင်းပိူၼ်ႈဢႃႉ တၢင်ႇမိူင်းဢႃႉ ၵႂႃႇၽလိတ်ႉၼႂ်းတၢင်ႇမိူင်းၼႃႇ။ ဢမ်ႇဝႃႈတေပဵၼ်ဢုတ်ႉသႃႇႁၵမ်ႇ ၵၢၼ်ႁဵတ်းလူတ်ႉႁဵတ်းၵႃးၼႃႇ ယၢၼ်ႇယူၼ်ႇ ဢီႇလႅၵ်ႉထရူဝ်ႇၼိၵ်ႉဝႃႈ ၵၢၼ်ၸၢင်ႈငၢၼ်းၸွမ်းၼႆႉၵေႃႈ တေၵေႇလူင်းၼႃႇ လႄႈၵေႃႈ လွင်ႈၵၢၼ်ၵႃႉၶၢႆ ၵပ်းၵၢႆႇလူၺ်ႈ ၼႂ်းပီၼႃႈ 2020 ၼၼ်ႉၼႃႇ လွင်ႈၼၢင်းယိင်းၼႆႉ တေၶိုၼ်ႈမႃးႁႅင်း လွင်ႈၼၢင်းယိင်းၼႆႉ တေၶိုၼ်ႈမႃးႁႅင်းတႄႉတႄႉ ႁႅင်းၸိူင်ႉႁိုဝ်ၼႆ တေလႆႈယိၼ်းၶၢဝ်ႇႁၢႆႉဝႃႈ လုၵ်ႈဢွၼ်ႇၺႃးတဵၵ်းၵၼ်ႉ လုၵ်ႈဢွၼ်ႇၺႃးၶူမ်ႇၶိုၼ် တေပဵၼ်ၶၢဝ်ႇလွင်ႈၵၢၼ်ၵႃႉမၼုတ်ႉ ၵၢၼ်ၶၢႆတူဝ် ၵႃႉၵူၼ်း ၵႃႉလုၵ်ႈဢွၼ်ႇ ၸွမ်းၼႆႉၼႆႉ သူၸဝ်ႈတေႁၼ်မႃးၶႃႈၼေႃႈ။ ၵေႃႈၼႂ်းပီၼႃႈၼၼ်ႉ လၢဝ်ၸဵတ်းၼၼ်ႉ ပဵၼ်လၢဝ်ႁႅင်ႇၵၢၼ်တေႃႇသူႈ ၵူၼ်းတေၸိူၵ်ႈႁဵတ်းသင်တီႈမၼ်း ပႅပ်ႇလိပ်းလိပ်း ႁၵ်းလိပ်းၼႃႇ ၵၼ်ႉလိပ်း ၼၼ်ႉၼႃႇ တဵၵ်းလိပ်း မၼ်းသႃႇတိတ်ႉ ၼႂ်းပီၼႃႈၼၼ်ႉ။ ၵမ်းၼႆႉ ႁဝ်းမႃးတူၺ်းၶႃႈ ႁဝ်းမႃးဝိၶေႃႉ ႁဝ်းမႃးဝိၶေႃႉတူၺ်း ၼႂ်းၸူဝ်ႈမိူင်းထႆး ဢၼ်တေၶဝ်ႈမႃးၼႂ်း ႁဝ်းမႃးတူၺ်းၼႂ်းၵျၢမ်းပီတၢင်ႇသိၼ်းသႄၼေႃႈ။ ၼႂ်းမုမ်းမွင်းၶွင်ပီတၢင်ႇသိၼ်းသႄ ၼႂ်းပီ 2020 ၼၼ်ႉၼႃႇ ၵၢၼ်မိူင်းထႆးၼႆႉ တေပဵၼ်ပီတီႈမီးတင်းလွင်ႈဝိၵိတ်ႉ လႄႈၵေႃႈ ဢူဝ်းၵၢတ်ႇ ၼႂ်းၶၢဝ်းလဵဝ်ၵၼ် ၼႂ်းၶၢဝ်းယၢမ်းလဵဝ်ၵၼ်။ ၸူဝ်ႈမိူင်းထႆးၼႆႉ ပဵၼ်ၸူဝ်ႈတီႈၸိူၵ်ႈၶမ်း ၵူၺ်းၵႃႈ ဢမ်ႇၸိူၵ်ႈၼမ်ႉ။ ပီၼႃႈသမ်ႉ မႃးတင်းၶမ်း မႃးတင်းၼမ်ႉ၊ ဢၼ်ၸိူၵ်ႈၵေႃႈမီး ဢၼ်ၸိူၵ်ႈၵေႃႈမီးၼႃႇ။ ၵွပ်ႈၼၼ် ၽလၵ်းငၢၼ်းၸၢၵ်ႇၾႃႉ ဢၼ်ပဵၼ်ထၢတ်ႈၶမ်းၼၼ်ႉၼႃႇ ၶွင်ပီၼူ ၼႆႉ ၵိူတ်ႇပဵၼ်ၼမ်ႉ။ ၵွပ်ႈၼၼ် ၼႂ်းပီၼႃႈၼၼ်ႉၼႃႇ ထၢတ်ႈၼမ်ႉၼႃႇ ဢၼ်ဝႃႈတေပဵၼ် မွၵ်ႇမူၺ်ၼႃႇ မွၵ်ႇမူၺ် ဢၼ်ပဵၼ်မဵၵ်ႈတင်းသဵင်ႈၼႃႇ တေမိုတ်ႈမူဝ်းတၼ် တေလပ်းသိင်ႇ။ ပေႃးပဵၼ်ၸိူင်ႉၼၼ်ၼႆ ၵူႈလွင်ႈလွင်ႈၼႆႉ မၼ်း ၵူၼ်းၵူႈၵေႃႉ ယဝ်ႉၵေႃႈ ၵူႈလွင်ႈလွင်ႈ မၼ်းတေမႃး လၢၵ်ႇလၢၵ်ႇလၢႆးလၢႆး လွင်ႈသိူင်ႇသိမ်း လွင်ႈတႃႉႁူမ်ႇ ၼေႃႈ။ ၼႃႇ ဢဝ်လႃႉ တေလၢတ်ႈၼႃႇ ဢူဝ်ႇၶေႇ။ ယဝ်ႉ သူၼ်ႇထၢတ်ႈၶမ်းၼႆႉ မၼ်းပဵၼ်ထၢတ်ႈၸူၵ်ႈလၢပ်ႈၶွင် သမ်ႇလပ်ႉမိူင်းထႆး ၼႂ်းပီၼႃႈၼၼ်ႉၼေႃႈ ပဵၼ်လၢပ်ႈႁင်ၼႆ လၢပ်ႈလွႆးၶႃႈ။ ၵွပ်ႈၼၼ် မိူဝ်ႈတႅၵ်ႈၵပ်းၸူဝ်ႈမိူင်းထႆးယဝ်ႉၼႆ မိူဝ်ႈၶဝ်ႈမႃးမီးၵၢၼ်တမ်ၸူဝ်ႈၵဝ်ႉမိူင်း ႁဵတ်းႁႂ်ႈမီးၼႂ်းပီၼႃႈၼၼ်ႉ 2020 ၼႆႉ တေမီးလွင်ႈသုၵ်ႉယုင်ႈဢွၼ်တၢင်း တီႈတေလႅၵ်ႈလၢႆႈႁႂ်ႈပဵၼ်လွင်ႈလီၸွမ်းမႃး ၼႂ်းမိူင်းထႆးၼႃႇ။ တေသုၵ်ႉသၵ်ႉဢွၼ်တၢင်း ယဝ်ႉၵေႃႈ ၸင်ႇၵွႆႈတေလီ ဝၢႆးလုၼ်းမႃး ၼႂ်းပီၼႃႈ 2020 ၼၼ်ႉ။ သူၼ်ႇထၢတ်ႈၼမ်ႉတီႈၶဝ်ႈမႃးၼၼ်ႉ ပဵၼ်ၶဝ်ႈမႃး မၼ်းမႃးတမ်မႃႉဢၼ်ယူႇၼႂ်းၸူဝ်ႈမိူင်းထႆးၼၼ်ႉၼႃႇ။ ပေႃးဝႃႈမႃႉဢၼ်ယူႇလၵ်းဝၼ်းၶွင်မိူင်းၼၼ်ႉၵေႃႈ ပွင်ႇဝႃႈ ၼႂ်းပီတၢင်ႇသိၼ်းသႄၼၼ်ႉဝႃႈ ၼႂ်းပီၼႃႈၼၼ်ႉ မိူင်းထႆးၵေႃႈ တေမီးဢူဝ်းၵၢတ်ႇတီႈ မိူဝ်ႈၵေႃႈပိူၼ်ႈၺႃးတမ်ၵေႃႈ တေမီးဢူဝ်းၵၢတ်ႇသေၼၼ်ႉၼႃႇ သေ သူဝ်းသတ်းသူဝ်းသေၼႃႇ ၵေႃႈမီးဢူဝ်းၵၢတ်ႇတီႈတေလူမ်ႉလႆႈငၢႆႈၼႃႇ။ ၵူၼ်းဝႃႈတေပဵၼ်ၼႃႇယူၵ်ႉ ဝႃႈတေပဵၼ်ၽူႈပေႃးရိႁၢၼ်ၼႂ်းမိူင်းထႆးၵေႃႈ လူဝ်ႇလႆႈ ၼႂ်းၶၢဝ်းၶိင်ႇၶၢဝ်းယၢမ်း ၼႂ်းပီၸိူဝ်းၼႆႉၼႆႉၼႃႇ ၵေႃႈလူဝ်ႇလႆႈၸႂ်ႉသတိပိၺ်ႇၺႃႇတင်းၼမ် လႄႈ ၸႂ်ႉလွင်ႈၵႂၢမ်းသႃမၢတ်ႈ လွင်ႈဝိၸႃႇရၼၺၢၼ်ႇ လွင်ႈ သတိဝီႇရိယ သတိဝီႇရိယတင်းၼမ် တႃႇႁႂ်ႈႁဵတ်းႁႂ်ႈမိူင်းထႆးၵႂႃႇလႆႈတၢင်းၼႃႈလႆႈလီလီ ႁႂ်ႈမၼ်ႈၵိုမ်းလႆႈၼႆၼေႃႈ။ โดยเฉพาะ ၵၢၼ်လူင်းတိုၼ်းၸၢၵ်ႇတၢင်ႇပရထဵတ်ႈ တီႈၶဝ်ႈမႃးၼႂ်း ႁဵတ်းႁႂ်ႈမိူင်းထႆး ပိူဝ်ႈႁႂ်ႈမိူင်းထႆးဢမ်ႇသေပဵပ်ႇပိူၼ်ႈၼႆၼၼ်ႉၼေႃႈ ၵူၼ်းႁဝ်းၵေႃႈလူဝ်ႇလိူၵ်ႈဢၼ်တီႈပိူၼ်ႈမႃးလူင်းတိုၼ်း ယဝ်ႉၵေႃႈပဵၼ်ၽွၼ်းလီတေႃႇပီႈၼွင်ႉၵူၼ်းမိူင်းၼႆၶႃႈၼေႃႈ။ မိူဝ်ႈထဵပ်ႈၸၢၵ်ႇလူင်းမိူင်း ယဝ်ႉၵေႃႈ ထၢတ်ႈၶမ်းတီႈၶဝ်ႈမႃးၼႂ်းမိူင်းထႆးၼႂ်းပီၼႃႈၼၼ်ႉၼႃႇ ၼၼ်ႉမၢႆထိုင်ဝႃႈ ၵူၼ်းၸၼ်ႉသုင် ၼၵ်ႉထုရၵိတ်ႉယႂ်ႇယႂ်ႇ တေလႆႈႁပ်ႉၽွၼ်းလီၼမ်လိူဝ်သေၵူၼ်းဝၢၼ်ႈ ၵူၼ်းမိူင်းၼႃႇ။ ယဝ်ႉၵေႃႈ ၵၢၼ်ၵတူၼ်ႈသဵတ်ႇထၵိတ်ႉၼႂ်းပီၼႃႈၼၼ်ႉၼႃႇ လူဝ်ႇလႆႈသႂ်ႇၸႂ်ၵူၼ်းဝၢၼ်ႈၵူၼ်းမိူင်းဢိတ်းၼိုင်ႈ သႂ်ႇၸႂ်ၵူၼ်းဝၢၼ်ႈၵူၼ်းမိူင်းပဵၼ်လၵ်းၼႂ်းပီၼႃႈၼၼ်ႉ ပိူဝ်ႈႁႂ်ႈၵိူတ်ႇၵၢၼ် ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ပိုတ်ႇႁူမိုၼ်းတႃလႆႈဢိတ်းၼိုင်ႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉႁၢႆၸႂ် ႁႂ်ႈၵူၼ်းဝၢၼ်ႈၵူၼ်းမိူင်းမီးတႃလႆႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းမီးငိုၼ်းၶမ်းၸႂ်ႉၸၢႆႇ ႁႂ်ႈယူႇလွတ်ႈၵႂႃႇလႆႈၼေႃႈ။ ပေႃးဢမ်ႇၼၼ်ၼႆ ၵူၼ်းဝၢၼ်ႈၵူၼ်းမိူင်းတေပဵၼ်ၼီႈတဵမ်မိူင်း တေပဵၼ်ၼီႈပဵၼ်သိၼ်တဵမ်မိူင်း ၼီႈသိၼ်ၼႆႉ တေပဵၼ်ၼီႈပဵၼ်သိၼ်ၼႆႉ ပဵၼ်တင်းလဵၵ်ႉတင်းယႂ်ႇၼႃႇ။ ၵွပ်ႈၼၼ်ၼႆ ၼင်ႇႁိုဝ် ၵူၼ်းဝၢၼ်ႈၵူၼ်းမိူင်း တေလႆႈပရယူတ်ႇသုင်သုတ်းၼႆႉ ၽူႈၼမ်းၶဝ် လူဝ်ႇသႂ်ႇၸႂ်ၼေႃႈ။ ပေႃးဝႃႈ ရတ်ႉထပၢၼ်း ယင်းပပ်ႉတူဝ် ၼႂ်းပီ 2020 ၼၼ်ႉ ဢမ်ႇလႆႈၼႆၼႆႉ ဢၢတ်ႇတေမီးၵၢၼ် ပထူင်ႉ ၵိူတ်ႇၶိုၼ်ႈလႆႈ ၼႄႈၼွၼ်း ၾၼ်းထူင်း ဢမ်ႇၸႂ်ႈမေႃၾၼ်းထူင်းၵေႃႈ ၾၼ်းထူင်းလႆႈၼေႃႈ။ ၼႂ်းပီၼႃႈၼၼ်ႉ ထၢတ်ႈၶမ်းယႂ်ႇၶိုၼ်ႈမႃး ၼႂ်းပီ 2563 ၼၼ်ႉ ပဵၼ်ပီတီႈၶဝ်ႈမႃးၼၼ်ႉၼႃႇ မၼ်းတေမႃးမီးၽွၼ်းတေႃႇၸတႃႇမိူင်း လွင်ႈၶွင်ၸူၵ်ႈလၢပ်ႈငိုၼ်းၶမ်းလႄႈ ပဵၼ်ပီတီႈလီတေႃႇမိူင်း။ ၵူၺ်းၵႃႈသမ်ႉ ၼႂ်းၶၢဝ်းလဵဝ်ၵၼ်ၵေႃႈ ပဵၼ်ပီတီႈမၼ်းပဵၼ်ထၢတ်ႈၼမ်ႉ ၶဝ်ႈမႃးတမ်လၵ်းမိူင်း ၸိူင်ႉၼၼ်ၼႆၵေႃႈ ႁဝ်းတူၺ်းလႆႈဝႃႈ တေမီးတင်း လွင်ႈသုၵ်ႉယုင်ႈႁေ ယဝ်ႉၵေႃႈ တေမီးၵၢၼ်လႅၵ်ႈလၢႆႈႁေ ၵႂႃႇပဵၼ် ဢူဝ်းၵၢတ်ႇလီ ၼႂ်းၶၢဝ်းယၢမ်းလဵဝ်ၵၼ်သေဢမ်ႇၵႃး တေမီးလွင်ႈသုၵ်ႉယုင်ႈၼႆႉ မီးၼႄႉၼႄႉ ၼႂ်းပီၼႃႈ မိူင်းထႆး 2020 ၼၼ်ႉ။ ၼႂ်းဝေးလႃးလဵဝ်ၵၼ်ၵေႃႈ ရတ်ႉထပၢၼ်းၵေႃႈ မီးဢူဝ်းၵၢတ်ႇၼႃႇ တီႈတေၸၼ်ငိုၼ်းဢဝ်ၼွၵ်ႈမိူင်း ၶဝ်ႈမႃးၼႂ်းမိူင်း ယဝ်ႉၵေႃႈ မႃးၸွႆႈၵူၼ်းဢၼ်ပဵၼ် ပီႈၼွင်ႉၵူၼ်းမိူင်းၼႃႇ တီႈသုၵ်ႉယုင်ႈၵၼ်ယူႇ ႁႂ်ႈမၼ်းပေႃး ၵတ်းယဵၼ်ၵႂႃႇ ၸုမ်းလႂ်ၸုမ်းၼၼ်ႉၼႃႇၼေႃႈ။ ႁဝ်းမႃးတူၺ်း ပေႃးဢဝ်တူၺ်းတီႈတူဝ်ၵူၼ်းၵေႃႈ ပေႃးၼၼ်ၼႃႇ ၼႂ်းတၢၼ်ႈၶွင်ၵၢၼ်သူင်ႇဢွၵ်ႇ ၼႂ်းပီၼႃႈၶွင်မိူင်းထႆးၼၼ်ႉၼႃႇ ပီ 2020 ၼၼ်ႉၵေႃႈ ပဵၼ်ပီတီႈတွင်ႈဢုပ်ႇၵၼ်တင်းၼမ် ယဝ်ႉၵေႃႈ ပဵၼ်လွင်ႈႁိူဝ်ႉမွႆႈၼႃႇ တႃႇတီႈတေၵၢၼ်သူင်ႇဢွၵ်ႇၼႆႉ ဢၼ်မဵဝ်းလႂ် ၼိုင်ႈမဵဝ်း ၼိုင်ႈမဵဝ်းၵေႃႈ ဢမ်ႇၸႂ်ႈတေသူင်ႇဢွၵ်ႇလႆႈငၢႆႈငၢႆႈ မိူၼ်တၢင်ႇပီၼႆၶႃႈၼေႃႈ။ ယဝ်ႉၵေႃႈ ၼၼ်ႉမၢႆထိုင်ဝႃႈ ပေႃးဝႃႈ ႁဝ်းၵေႃႈ ဢမ်ႇၶႂ်ႈဢုပ်ႇၼႂ်းလွင်ႈၶွင်ရတ်ႉထပၢၼ်းၼႆႉ ၵၢၼ်ဝၢၼ်ႈၵၢၼ်မိူင်းၵႂႃႇတႄႉၼေႃႈ။ ႁဝ်းတေၶၢမ်ႈၵႂႃႇ တီႈလႂ်ၶၢမ်ႈလႆႈ ႁဝ်းတေၶၢမ်ႈမၼ်းၼႆႉလီၵႂႃႇ။ ၵမ်းၼႆႉၵေႃႈ ဢုပ်ႇၵၢၼ်မိူင်းတႆးႁဝ်းလီၵႂႃႇၼေႃႈ။ ဢဝ်လႃႈ ၼႂ်းပီ 2020 ၼႆႉ ၽၢႆႇဢၼ်ႁၢႆႉၼႆႉ ယူႇတၢင်းၸဵင်ႇၸၢၼ်း။ ၵွပ်ႈၼၼ်ၼႆႉၼႃႇ ၵၢၼ်လူင်းတိုၼ်းၼႃႇ ၼႂ်းမိူင်းထႆးၵေႃႈ ၽၢၵ်ႈတႂ်ႈၼႆႉ ၼႆႉ လူဝ်ႇလႆႈၸႂ်ႉသတိ ပဵၼ်ၽိသဵတ်ႇ။ ပၼ်ႁႃ သၢမ်ၸင်ႇဝတ်ႉၶျၢႆးလႅၼ်းၽၢၵ်ႈတႂ်ႈၵေႃႈ တေၶိုၼ်ႈမႃး မီးလွင်ႈသုၵ်ႉယုင်ႈယႂ်ႇ ႁႅင်းယႂ်ႇ ထႅင်ႈၵမ်းၼိုင်ႈ ၼႂ်းပီ 2020 ၼၼ်ႉၼႃႇ။ ဢမ်ႇဝႃႈတေပဵၼ်လွင်ႈၶွင် ဢုထူၵ်ႉၵၽေးဝႃႈ ဢုထူၵ်ႉၵၽေး တႆးဝႃႈႁိုဝ်။ ၽေးထမ်ႇမၸၢတ်ႈ။ ၽေးသၽႃႇဝ ၼမ်ႉလိၼ်ႁိၼ်ၽႃၼေႃႈ။ ယဝ်ႉၵေႃႈ တေမီးပၼ်ႁႃလွင်ႈၾူၼ်တူၵ်းၼမ် ၼမ်ႉထူမ်ႈ ပႅပ်ႇ ဢမ်ႇတၼ်းတင်ႈတူဝ် ၸွမ်းၼႆၼေႃႈ။ ယဝ်ႉၵေႃႈ ႁိူဝ်းၸူမ် ၸွမ်းၼႆ တေၵိူတ်ႇၶိုၼ်ႈ။ ဢၼ်ၼၼ်ႉ ပႆႇၵိူတ်ႇၶိုၼ်ႈၼႂ်းမဵဝ်းၼႆႉ မီးၽႂ်ႁူႉ ၵႃႈသိၼ်သႄႇၵေႃႈဝႃႈ သိၼ်သႄႇႁူႉၵေႃႈ ဢမ်ႇၸႂ်ႈ သိၼ်သႄႇတၵ်ႉဢဝ် ၸွမ်းပေႇၸွမ်းၵျၢမ်းၵႂႃႇ။ လူၺ်ႈသၽေႃႉ ၵူၼ်းတီႈၵိူတ်ႇပီမႃႉၼႃႇ ယဝ်ႉၵေႃႈ ဢမ်ႇၼၼ်ၵေႃႈ ၵူၼ်းတီႈၵိူတ်ႇလိူၼ် 6 ၵလႃး ယဝ်ႉၵေႃႈ ပွၵ်ႈၶၢဝ်းယၢမ်းၵေႃႈ တေမွၵ်ႈ 11 မူင်း တေႃႇထိုင် 1 မူင်းၵၢင်ဝၼ်းၼႃႇ ပဵၼ်ၸူဝ်ႈသုမ်ႇၸဝ်ႈဢမ်ႇလီ ပေႃးၵိူတ်ႇၼႂ်းပီၸိူဝ်းၼႆႉၼႃႇႁႃႉ တေမီးလွင်ႈသုၵ်ႉယုင်ႈၶဝ်ႈမႃး ယဝ်ႉၵေႃႈ လူဝ်ႇႁႂ်ႈတႅပ်းတတ်းၸႂ် ၼႂ်းၵၢၼ်တီႈ တႅပ်းတတ်းၸႂ်ၵေႃႈဝႃႈ မၼ်းတေလႆႈ မၼ်းတိုၼ်းထုၵ်ႇတေလႆႈၺႃး တႃႇတေႁႂ်ႈမီးလွင်ႈသုၵ်ႉယုင်ႈၼၼ်ႉ မၼ်းတိုၼ်းတေလႆႈၺႃး ၼႂ်းပီၼၼ်ႉၼၼ်ႉသေဢမ်ႇၵႃး ယဝ်ႉၵေႃႈ ၼႂ်းၵၢၼ်တီႈ ပေႃးဝႃႈတေလႆႈလူင်းတိုၼ်း တေလႆႈလူင်းတိုၼ်းတီႈၵႆ ဢမ်ႇၼၼ်ၵေႃႈ ဢွၵ်ႇတၢင်းၶၢဝ်းၵႆၼႃႇ ၵေႃႈ ႁႂ်ႈမီးသတိလီလီၵၼ်ၼေႃႈ။ ႁႂ်ႈပေႃးဢွၵ်ႇလူတ်ႉဢွၵ်ႇၵႃးၼႆၵေႃႈ လူဝ်ႇလႆႈႁဵတ်းပရၵၼ်ဝႆႉၵမ်းလဵဝ်လႃႈ။ ၸိူဝ်းၵေႃႈမီးပၼ်ႁႃလႆႈၼႄႈၼွၼ်းဢႃႈ။ ပဵၼ်ၸူင်ႈၸင်ႇဝႃႈတီႈလူင်းဢမ်ႇလီ ၸူဝ်ႈတူၵ်းၶွင်ၵူၼ်းၵိူတ်ႇ ပီမႃႉ လိူၼ် 6 ၵလႃး 11 မူင်းတေႃႇထိုင် ၽၢႆႇမူင်း ၸွမ်းၼႆၶႃႈၼေႃႈ ၵၢင်ဝၼ်း။ ပေႃးၼၼ်ၼႆၼႆႉ ပေႃးလင်ႁိူၼ်းၽႂ် ဝၢႆႇၵႂႃႇ လင်ႁိူၼ်းၽႂ် ဢိင်တၢင်းၸၢၼ်းၼႃႇ ယဝ်ႉၵေႃႈ တေလႆႈမႄး တေလႆႈတူၵ်းတႅင်ႇ တေႃႇတိူမ်း ပပ်ႉပုင်း ၵေႃႈၼႄႉၼမ်း ႁႂ်ႈပိုၵ်ႉသႃသိၼ်သႄႇဢွၼ်တၢင်း ပိူဝ်ႈတီႈတေလႆႈဝႄႈငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီၼေႃႈ။ ပေႃးဝႃႈ ၼႃႇ ၵမ်းၼႆႉ ႁဝ်းမႃးတူၺ်း ၸူဝ်ႈမိူင်းတႆးႁဝ်းဢႃႈ ၼႃႇ ၸူဝ်ႈမိူင်းတႆးႁဝ်းၼႆႉ ႁဝ်းတေၶဵၼ်ဢိတ်းၼိုင်ႈ။ ၸူဝ်ႈမိူင်းတႆးႁဝ်း ပဵၼ်ႁိုဝ်ၶႃႈ ၸွင်ႇႁူႉ။ ႁႃး ၼႃႇ။ မႃးတူၺ်းၸုမ်ႇမိူင်းတႆး ၶႂ်ႈႁူႉၸုမ်ႇမိူင်းတႆးၵေႃႈ ၸုမ်ႇမိူင်းတႆးႁဝ်းၼႆႉၼႃႇ သိူဝ်ၼေႃႈ တႆးပဵၼ်သိူဝ် သိူဝ် သိူဝ်ၼႆႉ တူၺ်းၶႅပ်းႁၢင်ႈဢိတ်းၼႃႇ တေလႆႈသွႆးထုၵ်ႇ သွႆးဢမ်ႇထုၵ်ႇၵေႃႈ မၼ်းလၢဝ် သိူဝ် သိူဝ်ၼႃႇ သိူဝ် သိူဝ်ယူႇလႂ် သိူဝ် သိူဝ် မီးၼႆ သိူဝ် သိူဝ်ပဵၼ်ၼႆၼေႃႈ သိူဝ် ၶႅပ်းႁၢင်ႈသိူဝ်။ ၼႆႉသိူဝ် သိူဝ် ပီႈၼွင်ႉတႆးပဵၼ်သိူဝ်။ ဢူဝ်ႇၶေႇ ၵမ်းၶႃႈၼႃႈ သူၸဝ်ႈၶႂ်ႈႁူႉ ၸူဝ်ႇမိူင်းတႆးၼႆလူး။ ဝႃႈၸႃႉပႂ်ႉၼႆ ဝႃႈၶႂ်ႈႁူႉၵေႃႈ ၸူဝ်ႇမိူင်းတႆးၼႃႈ။ ၼႃႈ တႆးႁဝ်းသမ်ႉဢဝ်သင်မၵ်းမၼ်ႈၼႆ တႆးႁဝ်းသမ်ႉဢဝ်သိူဝ်မၵ်းမၼ်ႈ ၼႃႈ ပီႈၼွင်ႉတႆး တူၺ်းၼႆႉၵေႃႈလႆႈ တူၺ်းပီႈၼွင်ႉႁဝ်းၶဝ်လီၵႂႃႇ ၼႃႈ။ ပီႈၼွင်ႉတႆးႁဝ်းသမ်ႉဢဝ်သိူဝ်မၵ်းမၼ်ႈၼႆ ၼႃႈ ၵွပ်ႈၼၼ်ၼႆ ပီႈၼွင်ႉတႆးႁဝ်းၼႆႉ ႁတ်းႁၢၼ်ၵူႈၵေႃႉ ႁတ်းႁၢၼ် ႁင်းၽႂ်မၼ်း သိူဝ် ၼႃႈ သိူဝ် ႁဵတ်းသင်လႄႈ ပီႈၼွင်ႉတႆးႁဝ်း ဢမ်ႇလႆႈမိူင်းသေပွၵ်ႈ။ သူၸဝ်ႈမႃးဝူၼ်ႉတူၺ်းၶႃႈၼႃႈ။ သိူဝ်ၼႆႉ ပေႃးၶဝ်ၵိူတ်ႇလုၵ်ႈမႃးယဝ်ႉ ၶဝ်လဵင်ႉလုၵ်ႈၶဝ်ၼႆႉ ပေႃးဝႃႈလုၵ်ႈၶဝ်လႄႈ ၼႃႈ လုၵ်ႈပႂ်ႉ ၼႃႈ တႆးႁဝ်းသိူဝ်မၵ်းမၼ်ႈ ၼႃႈ ၵွပ်ႈၼၼ် တူၺ်းဢဝ်သိူဝ်တူဝ်တႄႉၵမ်းလဵဝ်။ သိူဝ်တူဝ်တႄႉၼႆႉ ပေႃးၶဝ်ၵိူတ်ႇလုၵ်ႈမႃးယဝ်ႉၼႆ ၶဝ်လဵင်ႉလုၵ်ႈၶဝ်ၼႆႉ လဵင်ႉလုၵ်ႈၸင်ႇသိူဝ်မႃး ပဵၼ်ၸိူင်ႉႁိုဝ် ႁႂ်ႈလုၵ်ႈႁႃၵိၼ်ႁင်းၵူၺ်း ႁႂ်ႈလုၵ်ႈႁႃၵိၼ်ၵူၺ်း။ ပေႃးလုၵ်ႈတူဝ်ယႂ်ႇ ၶဝ်ဢမ်ႇဢဝ်ယူႇၸွမ်းပေႃႈမႄႈ ၼႃႈ။ လၢႆးၵၢၼ်သိၼ်ႇသႄႇၼႆႉ သင်ဝႃႈပဵၼ်လႆႈ ႁႂ်ႈလႅၵ်ႈလၢႆႈပဵၼ်ၸိုဝ်ႈတႆး ဢမ်ႇပဵၼ်လႆႈႁႃႉ။ ၵေႃႈၸိုဝ်ႈလၢႆးၵၢၼ်သိၼ်ႇသႄႇၶဝ် တေပဵၼ်ၸိုဝ်ႈတႆး ႁႂ်ႈၸွႆႈတၢင်ႇပၼ် ၸွႆႈတၢင်ႇပၼ်ၽွင်ႈၶႃႈ။ တုမ်ႉတူင်ႉတိုၼ်ႇ သႅင်ႁိူင်း ၸွႆႈတၢင်ႇပၼ်ၽွင်ႈၶႃႈ ၵေႃႈၶႂ်ႈလႆႈယူႇ ၼႃႈ။ ထွမ်ႇၼႆႉၵွၼ်ႇၼႃႈ ထွမ်ႇၸူဝ်ႇမိူင်းတႆးၼႆႉၵွၼ်ႇၼႃႈ။ ၵွပ်ႈၼၼ် ပီႈၼွင်ႉတႆးၵူႈၵေႃႉၼႆႉၼႃႈ ႁဝ်းဝႃႈတူၺ်းတီႈသိူဝ်ၼႃႈ ၵေႃႈဝႃႈသိူဝ်မၵ်းမၼ်ႈ။ သိူဝ်ၼႆႉ ပေႃးၶဝ်ၵိူတ်ႇလုၵ်ႈ ပေႃးလုၵ်ႈၶဝ်ယႂ်ႇမႃးၼႆႉ ၶဝ်ဢမ်ႇပၼ်ယူႇၸွမ်းပေႃႈမႄႈ ၶဝ်ဢွၵ်ႇႁႃၵိၼ်ၼၼ်ႉၵူၺ်း။ ယဝ်ႉၵေႃႈ သိူဝ်ၼႆႉ ၸွင်ႇယၢမ်ႈယိၼ်းၵႂၢမ်းၵူၼ်းၵူႈပွၵ်ႈဝႃႈ သိူဝ်သွင်တူဝ်ၼႆႉ မၼ်းတေယူႇထမ်ႈလဵဝ်ၵၼ် တိုၼ်းဢမ်ႇလႆႈ။ ၵွပ်ႈၼၼ် တႆးၼႆႉ ပေႃးဝႃႈယႂ်ႇမႃးၼႆတႄႉ ၸႅၵ်ႇၽႄၵႂႃႇ ပဵၼ်ၸုမ်း ပဵၼ်ၸုမ်း ပဵၼ်ၸုမ်းဢႃႈ။ ၵေႃႈ သိူဝ်သွင်တူဝ်ၼၼ်ႉ မၼ်းတိုၼ်းယူႇထမ်ႈလဵဝ်ၵၼ်လႄႈ ယဝ်ႉၵေႃႈ ၵွပ်ႈပိူဝ်ႈတႆးႁဝ်း သိူဝ်မၵ်းမၼ်ႈၼႃႇ ၼႃႇ။ ယဝ်ႉၵေႃႈ ပေႃးဝႃႈလဵင်ႉလုၵ်ႈမိူၼ်သိူဝ်ၸိုင် တူၺ်းၶႃႈလႄႈ လုၵ်ႈၼႆႉ ပေႃးပဵၼ်လုၵ်ႈပေႃႈတႆးမႄႈတႆးၼႆႉ ဢမ်ႇပေႃးလႆႈယူႇၸွမ်းပေႃႈၸွမ်းမႄႈတႄႉတႄႉဝႃႈဝႃႈၵေႃႈႁိုဝ် လႆႈၽၢတ်ႇယၢၼ်ၼႃႈႁေႃတေႃႇႁိူၼ်း ႁႂ်ႈမႃးႁႃငိုၼ်းၶမ်းမိူင်းၵႆ ႁင်းၽႂ်မၼ်းတင်းၼမ်။ ယဝ်ႉၵေႃႈ လၵ်းသၼၶွင်သိူဝ် လၵ်းသၼၶွင်သိူဝ် ပီႈၼွင်ႉတႆးႁဝ်းၼႆႉ ဢဝ်သိူဝ်မၵ်းမၼ်ႈၼႆလႄႈ ၼႃႇ မီးလွင်ႈႁတ်းႁၢၼ်ႁင်းၽႂ်မၼ်းဢေႃႈ ပီႈၼွင်ႉတႆးၼႆႉ။ တူၺ်းလႄႈ ႁတ်းႁၢၼ် ႁတ်းႁၢၼ် မႃးယူႇမိူင်းထႆး ယင်းပတ်ႉႁူဝ်ၵၼ်ၶႃႈၼႃႇ။ ပေႃးၼၼ် ပီႈၼွင်ႉတႆးၼႆႉ မီးလွင်ႈႁတ်းႁၢၼ်ယူႇၼႂ်းသၢႆလိူတ်ႈ လိူတ်ႈသိူဝ် ႁၢႆႉ ႁၢႆႉႁင်းၽႂ်မၼ်း ပီႈၼွင်ႉတႆးႁဝ်းၼႆႉ။ ယဝ်ႉၵေႃႈ မီးတၢင်းၶတ်းၸႂ် မီးတၢင်း ၼင်ႇႁိုဝ်မၼ်းတေ ၸၢတ်ႈပၢၼ်ၶဝ်တေၶိုၼ်ႈယႂ်ႇမႂ်ႇသုင်ၼႆႉ မီးတၢင်းၶတ်းၸႂ်။ ၵူၺ်းၵႃႈ ၵၢၼ်ၶတ်းၸႂ်ၼၼ်ႉ မၼ်းပဵၼ်ၵၢၼ်ၶတ်းၸႂ်ၽႂ်ၶတ်းၸႂ်မၼ်း သုၼ်ႇၼမ် ၵေႃႈသိူဝ်ၶႃႈၼႃႇ သိူဝ်ၼႆႉ မီး မိုင်းၵူႈ တူဝ်ၽႂ်တူဝ်မၼ်း ၼႆႉၶိုဝ်းသိူဝ် ၼႃႇ။ ယဝ်ႉၵေႃႈ သိူဝ်ၼႆႉ ထိုင်ဝႃႈပဵၼ်ပေႃႈမႄႈလုၵ်ႈၵၼ်သေတႃႉၵေႃႈ ပေႃးမီးတၢင်းၵိၼ်ၼႆႉ ပေႃးဢမ်ႇဢိမ်ႇ ႁိမ်ၵၼ်ၵိၼ်ဢႃႈ။ တူၺ်းဢဝ်ၶႃႈလႄႈ ပေႃးႁဝ်းလၢတ်ႈၵၼ်ၼႆၵေႃႈ လၢတ်ႈႁႃဢဝ်ၵႃႈ ႁဝ်းၵေႃႈဢမ်ႇၶႂ်ႈလၢတ်ႈသိုဝ်ႈ။ ယဝ်ႉၵေႃႈ သိူဝ်ဢၼ်ဝႃႈၼႆႉ မၼ်းပဵၼ်ထၢတ်ႈမႆႉ ၼႃႇ။ ၵွပ်ႈပိူဝ်ႈသိူဝ်ပဵၼ်ထၢတ်ႈမႆႉလႄႈ ပီႈၼွင်ႉတႆးႁဝ်းၼႆႉ ပဵၼ်ၵူၼ်းလႅတ်း လႅတ်းၸိူင်ႉႁိုဝ်ၼႆ လႅတ်းၽႂ်လႅတ်းမၼ်း လႅတ်းမိူၼ်သိူဝ် မီးလွင်ႈလဵပ်ႈႁဵၼ်း ၶႂ်ႈႁူႉႁၢင်ႈ ၶႂ်ႈမေႃႁၢင်ႈၼႆ ပီႈၼွင်ႉတႆးႁဝ်းႁဵၼ်းႁူႉ ၵမ်းၵႂႃႇမေႃ။ ယဝ်ႉၵေႃႈ သိူဝ်ၼႆႉ သူၸဝ်ႈတူၺ်းၶႃႈလႄႈ မီး မီးတၢင်းႁူႉၼမ်ဢေႃႈ လႅတ်းသႅဝ်း။ ယဝ်ႉၵေႃႈ သိူဝ်ဢၼ်ဝႃႈၼႆႉ ၶဝ်မီးလွင်ႈယိူင်းဢၢၼ်း ၶဝ်မီးပဝ်ႉမၢႆ ၶဝ်မီးယိူင်းမၢႆ သိူဝ်ၼႆႉၼႃႇ ၶဝ်မီးယိူင်းမၢႆ။ တႆးႁဝ်းၵေႃႈ မီးယိူင်းမၢႆၵူႈၵေႃႉ ယိူင်းမၢႆယင်း ၶႂ်ႈလႆႈမိူင်းတႆးၶိုၼ်း။ ယဝ်ႉသိူဝ် မီးလွင်ႈႁတ်းႁၢၼ် မီးၵႂၢမ်းသႃမၢတ်ႈ။ တႆးႁဝ်းၵေႃႈ မီးၼမ်ႉၵတ်ႉ ၼႂ်းၽႂ်မၼ်း။ ယဝ်ႉၵေႃႈ သိူဝ်ၼႆႉ သူင်ႇႁႂ်ႈပိူၼ်ႈ သိူဝ်ၼႆႉၼႃႇ သူင်ႇႁႂ်ႈတူဝ်ၶဝ်ၼၼ်ႉၼႃႇ ပဵၼ်တီႈသူၼ်ၸႂ်ၵူၼ်းတင်းၼမ်။ ၼၼ်ႉပွင်ႇမွၵ်ႇဝႃႈ รอบนี้ผมยกเลิกไม่ได้ ผมปฏิเสธการรับครับ รอบนี้ผมปฏิเสธการรับ มีค่าใช้จ่ายใช่ไหมฮะ มีครับ ให้106 ครับ ผมจะยกเลิกแล้วครับ ฮะ จ่ายค่าส่งครับ จ่ายค่าอะไรครับ รับสายโทรศัพท์ผมแป๊บนึงครับ ผมจะยกเลิกให้ อ๋อ ครับ เพราะว่าต้องยกเลิกที่ผมครับ ถ้ามันมีการ อ๋อ ครับ รับสายคือผมขอยกเลิกให้ผมได้นะครับ ဢဝ်လႃႉလႃႉ မႃးတူၺ်းၸူးမိူင်းပီႈၼွင်ႉတႆးႁဝ်းထႅင်ႈၼႃႇ။ သိူဝ်ၼႆႉၸိူၵ်ႈ ႁဝ်းဝႃႈသိူဝ်ၼႃႇ ဢမ်ႇဝႃႈတႆးၼႃႇ ၵေႃႈၵႃႈသိူဝ် တႆးႁဝ်းဢဝ်သိူဝ်မၵ်းမၼ်ႈပဵၼ်တႆးၼၼ်ႉၼႃႇ ႁဝ်းဝႃႈသိူဝ်။ ပေႃးၼၼ်ၼႆ သိူဝ်ၼႆႉ ၸိူၵ်ႈႁဵတ်းႁႂ်ႈ ၸဝ်ႈတူဝ်ၸဝ်ႈၵဝ်ႇၼၼ်ႉ ပဵၼ်တီႈ ႁႂ်ႈၵူၼ်းတင်းၼမ်ၼႆႉ သူၼ်ၸႂ်။ ပေႃးပဵၼ်ၸိူင်ႉၼၼ်ၼႆၸိုင် မႃး ၵမ်ႈၼမ် ၵမ်ႈၼမ် သူၼ်ၸႂ်လွင်ႈတူဝ်ၵဝ်ႇ သူၼ်ၸႂ်လွင်ႈပၢႆးမၢၵ်ႈမီး လွင်ႈသုၼ်ႇလႆႈသုၼ်ႇသေ တူဝ်ၸဝ်ႈၵဝ်ႇ။ ယဝ်ႉၵေႃႈ တႆးၵေႃႈ ပေႃးပဵၼ်သိူဝ် သိူဝ်ၼႆႉ ဢၼ်ၼႆႉၼႃႇ။ ပေႃးၼၼ် ပေႃးပဵၼ်တႆးၼႃႇ တႆးၼႆႉ ၸိူၵ်ႈၸႂ်ႉသူပ်း ၸႂ်ႉသူပ်းၼႂ်းၵၢၼ်ဢုပ်ႇ ၸႂ်ႉသူပ်းၼႂ်းၵၢၼ်လၢတ်ႈ ၸႂ်ႉသူပ်းၼႂ်းၵၢၼ်ႁွင်ႉၵႂၢမ်း ၸႂ်ႉသူပ်းၼႂ်းၵၢၼ် ႁဵတ်းၵၢၼ်လူင် တိုၵ်းသူၼ်း ႁဵတ်းၵၢၼ်လူင်။ ၵူၺ်းၵႃႈ သိူဝ်ၼႆႉ ပေႃးႁဝ်းတူၺ်းထႅင်ႈမဵဝ်း သိူဝ်ၼႆႉ ၵၢင်ဝၼ်းမၼ်းၼွၼ်းလပ်း ၵၢင်ၶိုၼ်းမၼ်းႁႃၵိၼ်။ ၵွပ်ႈၼၼ်ၼႆႉ တႆးႁဝ်းၼႆႉ တင်းၼမ်ၼႆႉ ၵႆႉၵၢင်ၶိုၼ်း။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ယၢမ်းသိူဝ်ၼႆႉ ပဵၼ်ယၢမ်းၼႃႈမိူင်းလႅင်း။ ပီႈၼွင်ႉတႆးႁဝ်းၼႆႉ ပေႃးၼႃႈမိူင်းလႅင်းၼႆႉ ၶဝ်ၵႆႉ။ ပေႃးပဵၼ်သိုၵ်းၵေႃႈ တိုၵ်းၼႃႈမိူင်းလႅင်း။ ပေႃးပဵၼ်တႆးၼႆႉ ၵွပ်ႈပိူဝ်ႈမၼ်းပဵၼ်ယၢမ်းသိူဝ် ယၢမ်းတႆး ၼႃႇ မၢၵ်ႇၵွင်ႈတႅၵ်ႇၼႃႈမိူင်းလႅင်းၼၼ်ႉၼႃႇၼႃႇ။ ၵမ်းၼႆႉ သိူဝ်ပဵၼ်ထၢတ်ႈမႆႉ သိူဝ်သမ်ႉယူႇတီႈလႂ်ၶႃႈ။ သိူဝ်မီးယူႇသွင်တီႈၶႃႈ။ ၼိုင်ႈ ယူႇၼႂ်းထိူၼ်ႇ၊ ဢွၵ်ႇထိူၼ်ႇမႃးၵေႃႈ ပိူၼ်ႈငႅပ်ႉၶဝ်ႈထွင်ႇ။ ၼၼ်ႉပွင်ႇဝႃႈ ပီႈၼွင်ႉတႆးႁဝ်းၼႆႉၼႃႇ ၵေႃႈ ပေႃးပဵၼ်လႆႈၵေႃႈ သိၼ်သႄႇၼႄႉၼမ်းသွင်တၢင်း။ ၼိုင်ႈ ၸႂ်ႉသိူဝ်လႄႈ လႅၵ်ႈလၢႆႈထူင်တႆး။ သွင် လႅၵ်ႈလၢႆႈသိူဝ် လႅၵ်ႈလၢႆႈသိူဝ် ဢၼ်ဝႃႈမၵ်းမၼ်ႈပဵၼ်တႆးတူဝ်ၼႆႉ ဢဝ်ပဵၼ်တၢင်ႇမဵဝ်းၵေႃႈလႆႈ။ သင်လႅၵ်ႈလၢႆႈသွင်မဵဝ်းၼႆႉ ဢမ်ႇလႆႈၵေႃႈ ဝၢင်းတမ်ၼႅင်ႇၵွင်တပ်ႉမႂ်ႇ ႁႂ်ႈမၼ်းမႅၼ်ႈတီႈမႅၼ်ႈတၢင်း ႁႂ်ႈမၼ်းထုၵ်ႇမႅၼ်ႈတၢင်းႁူင်းၸုၺ်ႉ ယဝ်ႉၵေႃႈ ပၵ်းမၵ်းမၼ်ႈၸႂ်ၵၢင်မိူင်းမႂ်ႇ ႁႂ်ႈမၼ်းၸူဝ်ႈမိူင်းပဵၼ်ႇ ႁႂ်ႈမၼ်းပဵၼ်ဢၼ်ပႄႉပိူၼ်ႈ ႁဝ်းထိုင်တေလႆႈၶိုၼ်ႈမႃး ပဵၼ်မိူင်းတႆးၵွၼ်းၶေႃထႅင်ႈၵမ်းၼိုင်ႈ။ ၵမ်းၼႆႉ ႁဝ်းမႃးတူၺ်းမိူင်းထူင်တႆး ထူင်တႆး လိူင် ၶဵဝ် လႅင်။ လိူင်ၼႆႉပဵၼ်ထၢတ်ႈလိၼ်ၼႃႇ ထၢတ်ႈလိၼ်တၢင်ႇတၢင်းၼိူဝ်ၼႃႇ ၼႆႉပွင်ႇဝႃႈ တႆးႁဝ်းပဵၼ်ၶိူဝ်းၸဝ်ႈၶိူဝ်းၶုၼ်ၼႃႇ လိၼ်ၼႆႉပဵၼ်ၶုၼ်ႁေႃၶမ်းၼၼ်ႉၼႃႇ ၸဝ်ႈၾႃႉၸဝ်ႈၽႅၼ်ႇလိၼ် ၼႆႁိုဝ်ပိူၼ်ႈဝႃႈၼႃႇ လိၼ်ၼႆႉပဵၼ်ၸဝ်ႈၾႃႉၸဝ်ႈၽႅၼ်ႇလိၼ် ပဵၼ်ၸဝ်ႈၼိူဝ်ႁူဝ် တူၺ်းၶႃႈလႄႈ။ ပေႃးပဵၼ်ၸဝ်ႈၾႃႉၸဝ်ႈၼိူဝ်ႁူဝ် ပိူၼ်ႈသႂ်ႇၽႃႈ မိူၼ်ၸိူင်ႉၸဝ်ႈၸၢႆးၽူႈတၢၼ်းႁဝ်း ၸဝ်ႈၸၢႆးၸိင်းမီးႁဝ်းၵေႃႈ သႂ်ႇၽႃႈသီလိူင်ပၼ်းတူဝ်ဝႆႉၼၼ်ႉ။ တူၺ်း ၶုၼ်ႁေႃၶမ်းမိူင်းၶႄႇၵေႃႈ ပိူၼ်ႈသႂ်ႇသိူဝ်ႈသီလိူင် ပိူၼ်ႈၶုၼ်ႁေႃၶမ်း။ ပေႃးၼၼ် လိူင်ၼႆႉ ၸဝ်ႈၾႃႉၸဝ်ႈၽႅၼ်ႇလိၼ် သီလိူင်တၢင်ႇတၢင်းၼိူဝ်ၼႆႉ ပွင်ႇဝႃႈ တႆးႁဝ်းၼႆႉ ပဵၼ်ၶိူဝ်းၸဝ်ႈၶိူဝ်းၶုၼ် ၼႃႇ။ ယဝ်ႉၵေႃႈ ၵမ်းၼႆႉသမ်ႉ ၼႃႇ ၼႆႉ သီၶဵဝ် သီၶဵဝ် သီၶဵဝ်ၼႆႉ ပဵၼ်ထၢတ်ႈမႆႉ၊ မႆႉသမ်ႉမႃးတမ်လိၼ် မိူၼ်ႁဝ်းလၢတ်ႈ ပေႇတၢင်ႇႁႃႈထၢတ်ႈ မိူဝ်ႈဝႃးၼၼ်ႉၼႃႇ မႆႉပႄႉလိၼ် ၼႃႇ။ ပေႃးဝႃႈ မႆႉပႄႉလိၼ်ၼႆၸိုင် တူၺ်းၶႃႈလႄႈ မၢၼ်ႈၶဝ်ၼႆႉ ဢူဝ်ႈ တူၺ်းၶႃႈလႄႈ ၸုတ်ႉ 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 ၵႃးၵေႃႈၶဵဝ် ၶဝ်သႂ်ႇၶူဝ်းၵေႃႈၶဵဝ် ၼႂ်းဝၢၼ်ႈၼႂ်းမိူင်းၶဝ်ၼၼ်ႉ ပုၵ်ႇတူၼ်ႈမႆႉ ႁိူင်းပေႃးတဵမ်ၵႂႃႇသဵင်ႈ ႁိူင်းပဵၼ်သီၶဵဝ် ပိူဝ်ႈႁိူင်းမႃးပႄႉတႆးႁဝ်းၼၼ်ႉၼႃႇ ပႄႉၶိူဝ်းၸဝ်ႈၶိူဝ်းၶုၼ် သိမ်းဢမ်းၼၢတ်ႈလႆႈ ၼႃႇ ၶဝ်ဢဝ်မႆႉမႃးတဵၵ်းတဵင် ၼႃႇ ဢၼ်ၼႆႉ ၵပ်းၵၢႆႇလူၺ်ႈထၢတ်ႈ ၼႃႇ ပေႃးၼၼ်ၼႆ ႁဝ်းပဵၼ်ၶိူဝ်းၸဝ်ႈၶိူဝ်းၶုၼ်သေတႃႉၼႆ ၺႃးၶဝ်သိမ်းမူတ်းဝၢႆးလုၼ်း ၵွပ်ႈသင်ၼႆ မႆႉၼႃႇ ၶဝ်ဢဝ်မႆႉ ၶဝ်ဢဝ်ထၢတ်ႈမႃးပႄႉႁဝ်း ထၢတ်ႈမႆႉမႃးပႄႉထၢတ်ႈလိၼ် ၼႃႇ ၵမ်းၼႆႉသမ်ႉ ၼႃႇ ထူင်တႆးမီးႁၢင်ႈထႅင်ႈ မီးသီလိူင် သီလိူင်ၼႆႉပဵၼ်ထၢတ်ႈၾႆး မႆႉၾႆး ၼႃႇ မႆႉၾႆးသမ်ႉမႃးယူႇတၢင်းတႂ်ႈ ၼၼ်ႉပွင်ႇမွၵ်ႇဝႃႈ လုၵ်ႈလၢၼ်ႁဝ်းၼႆႉ ၼႃႇ လိၼ်သမ်ႉမႃးထူမ်ဝႆႉ မႆႉၾႆးယူႇတၢင်းတႂ်ႈ ပေႃးၼၼ် လုၵ်ႈလၢၼ်ႁဝ်းၼႆႉ လုၵ်ႈလၢၼ်တႆးႁဝ်းၼႆႉ လႅတ်းၵူႈၵေႃႉ ၵူၺ်းၵႃႈဢမ်ႇလႆႈပိုတ်ႇႁူမိုၼ်းတႃ။ ပေႃးၶႂ်ႈပိုတ်ႇႁူမိုၼ်းတႃ လူဝ်ႇၵႂႃႇတီႈလႂ်ၶႃႈ၊ လူဝ်ႇပူၼ်ႉၼင်လိၼ်ၼႆႉၵွၼ်ႇၼေႃႈ။ ပေႃးၼၼ် ပီႈၼွင်ႉတႆးၼႆႉ ၸၢၼ်ႉဢွၵ်ႇဝၢၼ်ႈဢွၵ်ႇမိူင်းၵၼ်ၼႆႉ ႁူႉႁူႉလႅတ်းလႅတ်း ပဵၼ်တွၵ်ႇတိူဝ်ႇၵူႈၵေႃႉ ၵူၼ်းမၢင်ႇၵူၼ်းမီးၵူႈၵေႃႉ။ ၵူၺ်းၵႃႈ ပေႃးယူႇၼႂ်းဝၢၼ်ႈၼႂ်းမိူင်းၼႆႉ ၺႃးလိၼ်ထူမ်ဝႆႉၼႆၼေႃႈ၊ ဢမ်ႇၶိုၼ်ႈယႂ်ႇလႆႈ ၼႂ်းဝၢၼ်ႈမိူင်းၸဝ်ႈၵဝ်ႇ၊ ၵႂႃႇၶိုၼ်ႈယႂ်ႇ တၢင်ႇဝၢၼ်ႈတၢင်ႇမိူင်း ၵူႈၵေႃႉ ပေႃးပီႈၼွင်ႉတႆး ၼႂ်းဝၢၼ်ႈမိူင်း ၽုတ်းပေႃႇၶိုၼ်ႈယႂ်ႇမႃး ၵိူတ်ႇၵၢၼ်ႁင်းၶႃႈ။ ၼႂ်းၵၢင်သမ်ႉ မူၼ်းမူၼ်းၼႆႉ ပဵၼ်လိူၼ်၊ လိူၼ်ၼႆႉ ႁိူဝ်ႈၵေႃႈသမ်ႉႁိူဝ်ႈၵၢင်ၶိုၼ်းဝႆႉ ၵၢင်ဝၼ်းၵေႃႈသမ်ႉႁိူဝ်ႈ။ ၼႆႉပွင်ႇဝႃႈ ႁဵတ်းသင်ၵေႃႈ လူဝ်ႇႁဵတ်းလၵ်ႉသိင်ႇ၊ လူဝ်ႇႁဵတ်းတဵတ်ႈတဵတ်ႈႁဵတ်း လၵ်ႉႁဵတ်း၊ ႁဵတ်းပၢင်ႇပၢင်ႇ ၸႅင်ႈၸႅင်ႈလႅင်းလႅင်း ၵေႃႈဢမ်ႇလႆႈ ၼႆလႄႈ သိူဝ်ၵေႃႈသမ်ႉယူႇၼႂ်းထိူၼ်ႇ ဢမ်ႇႁႃၵိၼ်ၵၢင်ၶိုၼ်း၊ လိူၼ်ၵေႃႈသမ်ႉဢွၵ်ႇၵၢင်ၶိုၼ်း ဢမ်ႇၸႂ်ႈဢွၵ်ႇၵၢင်ဝၼ်း ၼႃႇ။ ယဝ်ႉထၢတ်ႈၶမ်းၼႆႉ မူၼ်းမူၼ်းၼႆႉ ပေႃးတမ်းၸွင်ႇတေၼိမ်မိူဝ်ႈလႃႇ မၼ်းၼိမ် ၵိင်ႈၵႂႃႇၵိင်ႈမႃး ၵိင်ႈၵႂႃႇၵိင်ႈမႃး။ ၼၼ်ႉပွင်ႇမွၵ်ႇဝႃႈ သူၸဝ်ႈၶႂ်ႈၵတ်ႉၶႅၼ်ႇၵႃႈႁိုဝ် ၵတ်ႉၶႅၼ်ႇ ပေႃးယူႇၼႂ်းဝၢၼ်ႈၼႂ်းမိူင်းၼႆႉ တွင်ႈတေမီးၵၢၼ်လႅၵ်ႈလၢႆႈ လူဝ်ႇမေႃယူႇမေႃၵိၼ်။ ပေႃးဢမ်ႇမေႃယူႇမေႃၵိၼ်ၵေႃႈ လူဝ်ႇယူႇၼွၵ်ႈမိူင်း ၸွင်ႇၵၼ်တေၶိုၼ်ႈယႂ်ႇ ပိုတ်ႇႁူမိုၼ်းတႃ မႅၼ်ႈၶိုၼ်ႈမႃးလႆႈ။ သင်ၵဵတ်ႇလႃႇ မၢၼ်ႈၼႆႉ ၸႂ်ႉသီၶဵဝ်တင်းၼမ်၊ ၼႆႉ ၸႂ်ႉသီၶဵဝ် ၵေႃႈတႆးႁဝ်းၼႆႉ သီလိူင်ဢဝ်တၢင်ႇဝႆႉတၢင်းၼိူဝ်ၼႆႉ ပွင်ႇဝႃႈ ၶိူဝ်းၸဝ်ႈၶိူဝ်းၶုၼ်ၼႃႇ ၸႂ်ႉသီၶဵဝ်မႃးတႅင်းပၼ် မႃးၸုပ်ႇဢဝ်ဝီႇတႃႇမိၼ်ႇၼႂ်းလိၼ်ၼႆႉ ၵႂႃႇသဵင်ႈၼႃႇ။ သီလိူင်ၼႆႉ ပဵၼ်ထၢတ်ႈလိၼ်ၼႃႇ။ ပေႃးၸႂ်ႉသီၶဵဝ်မႃးၸုပ်ႇဝီႇတႃႇမိၼ်ႇၼႂ်းလိၼ် ၵႂႃႇသဵင်ႈ ၵေႃႈတေမႃးလိူဝ်ႁၢင်ႈယဝ်ႉ။ မိူၼ်ပိူၼ်ႈမႃးၸုပ်ႇဢဝ်ႁႅင်းႁဝ်း ၵႂႃႇသဵင်ႈၼႃႇ။ မီးၵႃႈတူဝ်လၢႆလၢႆၵေႃႈ ဢမ်ႇမီးႁႅင်း၊ မီးၵႃႈၶႅပ်းႁၢင်ႈ မီးၵႃႈၽၢင်ႁၢင်ႈ ၼႃႇ။ ၵူၺ်းၵႃႈ ပေႃးဢွၵ်ႇဝၢၼ်ႈဢွၵ်ႇမိူင်းမႃးၼႆႉ ၶိုၼ်ႈယႂ်ႇ ၵွပ်ႈဝႃႈယင်းပူၼ်ႉလိၼ်ဢႃႉ လိၼ်ထူမ် လိၼ်ထူမ်လႆႈဢႃႉ ၼႃႇ။ ပေႃးပီႈၼွင်ႉတႆးယူႇၼႂ်းဝၢၼ်ႈၼႂ်းမိူင်းၼႆႉ ၶႂ်ႈၵတ်ႉၶႅၼ်ႇၵေႃႈၵတ်ႉၶႅၼ်ႇ ၼႃႇ မၼ်းမီးၵၢၼ်လႅၵ်ႈလၢႆႈ။ ထၢတ်ႈၶမ်းၼႆႉ ပွင်ႇဝႃႈသင်ၶႃႈ၊ ထၢတ်ႈၶမ်းၼႆႉ ပွင်ႇဝႃႈတႃမျၢတ်ႈ ပွင်ႇဝႃႈမၢၵ်ႇၵွင်ႈ ပွင်ႇဝႃႈလၢဝ်ၸဵတ်းၼႃႇ လၢဝ်ၸဵတ်း။ ထၢတ်ႈၶမ်းၼႆႉ ပဵၼ်လၢဝ်ၸဵတ်း ဢၼ်ယူႇၼႂ်းၵၢင်တႆးၼႆႉၼႃႇ ပဵၼ်လၢဝ်ၸဵတ်းၶႃႈ။ ပဵၼ်လၢဝ်ၸဵတ်း ယဝ်ႉၵေႃႈ ပဵၼ်လၢဝ်ႁူၵ်းၼႃႇ လၢဝ်ႁူၵ်း။ ပေႃးယူႇလၢႆလၢႆ ပဵၼ်လၢဝ်ႁူၵ်း၊ ၶဝ်ႈမႃးပီၼႆႉ ပဵၼ်လၢဝ်ၸဵတ်း လၢဝ်ႁူၵ်း။ လၢဝ်ႁူၵ်း ဢၼ်ယူႇၼႂ်းၵၢင်ထုင်ႉၸၢတ်ႈတႆးႁဝ်းၼႆႉ ပဵၼ်လၢဝ်ဢမ်းၼၢတ်ႈ။ ၵူၺ်းၵႃႈ ပဵၼ်ထၢတ်ႈၶမ်းၼႆႉ ဢမ်းၼၢတ်ႈဢမ်ႇမၼ်ႈၵိုမ်း ဢမ်းၼၢတ်ႈဢမ်ႇမၼ်ႈၵိုမ်း။ သမ်ႉပီၼႆႉ လၢဝ်ၸဵတ်း ၶဝ်ႈမႃးထႅင်ႈ ၼႃႇ မိူင်းတႆးၼႆႉ တေသုၵ်ႉယုင်ႈထႅင်ႈၵမ်းၼိုင်ႈ တေသုၵ်ႉသၵ်ႉထႅင်ႈၵမ်းၼိုင်ႈ။ မႃး မိူင်းတႆးႁဝ်း ၼႂ်းပီ 2020 ၼၼ်ႉ တေသုၵ်ႉသၵ်ႉထႅင်ႈၵမ်းၼိုင်ႈ ၼႃႇ တေမီးၵၢၼ်သုၵ်ႉသၵ်ႉလွင်ႈႁၢင်ႈၼႆၼႆႉ ဢၼ်ပဵၼ်ထၢတ်ႈမႆႉ ၼႂ်းၵၢင်ၶွင်တႆးႁဝ်းၼႆႉ ပဵၼ်ထၢတ်ႈ ပိူၼ်ႈႁွင်ႉဝႃႈ ထၢတ်ႈပၢႆးပိင်ႇၺႃႇ ပၢႆးဝူၼ်ႉၼႃႇ ၵေႃႈဢၢတ်ႇတေမီးၵၢၼ်ဢမ်ႇပွင်ႇၸႂ်ၵၼ် ၵိူတ်ႇၶိုၼ်ႈလႆႈ ဢုပ်ႇၵၼ် ဢမ်ႇပွင်ႇၸႂ်ၵၼ် ပၢႆးဝူၼ်ႉသၢၼ်ၶတ်းၵၼ် ၼႆလႄႈ တေသုၵ်ႉသၵ်ႉၶိုၼ်ႈထႅင်ႈၵမ်းၼိုင်ႈ မိူင်းတႆးႁဝ်း။ ၵမ်းၼႆႉ ထၢတ်ႈၾႆးတူဝ်ၼႆႉသမ်ႉ ၸိုဝ်ႈသဵင်ၼႃႇ ၵမ်းၼႆႉသမ်ႉ ၼမ်ႉၼႃႇ ၼမ်ႉသမ်ႉမႃးႁူတ်းၾႆး ပဵၼ်ပီၼူၼမ်ႉ ၼမ်ႉသမ်ႉမႃးႁူတ်းၾႆး ၸိုဝ်ႈသဵင်တႆးႁဝ်းထႅင်ႈ။ ၼၼ်ႉပွင်ႇဝႃႈ ၸိုဝ်ႈသဵင်တႆးၼႆႉ တေသႅဝ်ဢၢႆ တေၽုင်ႉၶိုၼ်ႈမႃးထႅင်ႈၵမ်းၼိုင်ႈ ၼႂ်းပီၼႃႈ 2020 ၼၼ်ႉ။ ၵူၺ်းၵႃႈ ၼမ်ႉၼႆႉသမ်ႉပဵၼ်ငိုၼ်းၶမ်းၶွင်တႆး ၼၼ်ႉပွင်ႇဝႃႈ ပီၼႃႈၼၼ်ႉ တေမီးၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ၶဝ်ႈမႃးၵမ်ႉထႅမ်တႆး ၸွႆႈလိူဝ်တႆး လွင်ႈပၢႆးမၢၵ်ႈမီးတႄႉ ဢမ်ႇလႆႈမႆႈၸႂ် လွင်ႈတႃႇတႆးႁဝ်းတႄႉ ၵေႃႈတေမီးၵူၼ်းၸွႆႈလိူဝ် တေမီးၵူၼ်းၵမ်ႉထႅမ်ၼႃႇ။ ယဝ်ႉ သူၼ်ႇလွင်ႈပၢႆးပိင်ႇၺႃႇတႄႉ လွင်ႈပၢႆးဝူၼ်ႉ လွင်ႈၵၢၼ်ဝၢင်းၽႅၼ်တႄႉ တေသၢၼ်ၶတ်းၵၼ် တေဢမ်ႇထုၵ်ႇၵၼ် တေဝူၼ်ႉၽိတ်း တေတႅပ်းတတ်းၸႂ်ၽိတ်း ယဝ်ႉၵေႃႈ တေမီးပၼ်ႁႃလႆႈ ၼႂ်းပီ 2020 မိူင်းတႆး။ သူၼ်ႇထၢတ်ႈၾႆး ၸိုဝ်ႈသဵင်တႆးၵေႃႈ တေမိူၼ်ၾႆးၼႆႉ လုၵ်ႉႁူဝ် ၼမ်ႉသမ်ႉမႃးႁူတ်းၵေႃႈ တေၽုင်ႉ ၽုင်ႉၼႆၼႃႇၼႃႇ သၢဝ်ႈဢဝ် သၢဝ်ႈဢဝ်ၼၼ်ႉ။ ပေႃးၼၼ် ၸိုဝ်ႈသဵင်တႆးၼႆႉ တေၽုင်ႉၵမ်းၼိုင်ႈ တေလိုဝ်းလင်ၶိုၼ်ႈမႃးၼၼ်ႉၵမ်းၼိုင်ႈ။ လိုဝ်းလင်ၵေႃႈ တေပဵၼ်လိုဝ်းလင်ဢၼ်ဢမ်ႇပေႃးၶႂ်ႈၶႅမ်ႉၵၼ်ၼေႃႈ တေလိုဝ်းလင်ၶိုၼ်ႈမႃး။ ယဝ်ႉ လၢဝ်ၸဵတ်းၶဝ်ႈမႃးၸိူင်ႉၼႆၵေႃႈ မၢၵ်ႇၵွင်ႈတေမီးဢူဝ်းၵၢတ်ႇ တေတႅၵ်ႇတႅၵ်ႇၼိူဝ်ထႅင်ႈၵမ်းၼိုင်ႈ ၼႂ်းပီ 2020 ၼၼ်ႉၵေႃႈ ဢၼ်ႁဝ်းၶႂ်ႈလၢတ်ႈတႄႉ မိူင်းတႆးၼႂ်းပီ 2020 ၼၼ်ႉ လွင်ႈပၢႆးမၢၵ်ႈမီးဢမ်ႇမႆႈၸႂ် ပၢႆးပိင်ႇၺႃႇ ၵၢၼ်တတ်းတႅပ်းတတ်းၸႂ် ၵၢၼ်ဝူၼ်ႉ ယဝ်ႉၵေႃႈ လွင်ႈၼႃႈတႃတႆးႁဝ်းၼႆႉ ဢၼ်ၼႆႉလီမႆႈၸႂ် ၼႂ်းပီၼႃႈ 2020 ၼၼ်ႉၼႃႇ။ ပေႃးၸၼၼ်ၼႃႇ ပေႃးၸၼၼ် တႆးႁဝ်းပေႃးတေၶိုၼ်ႈယႂ်ႇလႆႈၵေႃႈ ၵမ်းၼႆႉႁဝ်းမႃးတူၺ်းဢၼ်တီႈ ဢၼ်ၽၢႆႇၶၢမ်ႈတႆး ၽၢႆႇၶၢမ်ႈတႆးသမ်ႉမႃးသႂ်ႇသင်လႃႇၼႆ ၽၢႆႇၶၢမ်ႈတႆးသမ်ႉမႃးသႂ်ႇလၢဝ်ယူႇၼႂ်းၵၢင် မိူၼ်တႆးၵူႈမဵဝ်း မႃးသႂ်ႇလၢဝ်ၼႂ်းၵၢင်။ မိူဝ်ႈဝႃး သိၼ်သႄႇလၢတ်ႈဝႃႈႁင်ၶႃႈ ၼႂ်းႁႃႈထၢတ်ႈ ပၢႆလႅမ်လႅမ်ၼႆႉပဵၼ်ၾႆး သမ်ႉဢဝ်လၢဝ်မႃးသႂ်ႇၼႂ်းၵၢင်ၼႆႉၵေႃႈ ဢၼ်မုၼ်းမုၼ်းသမ်ႉပဵၼ်ၶမ်း ၾႆးမႃးၽဝ်ၶမ်းၼႆႉၵေႃႈ ပဵၼ်ၵၢၼ်ၼိၵ်ႈၼၢမ်ႇၵၼ်တင်း ထုင်းၶျၢတ်ႈတႆးႁဝ်းၼေႃႈ ႁၼ်ၶျတ်းၸဵၼ်ၼႃႇ ၼႃႇ မိူၼ်တႆးၵူႈမဵဝ်း ႁဵတ်းႁိုဝ်မိူၼ်တႆးၵူႈမဵဝ်း ၵေႃႈထုင်းမၢၼ်ႈဢၼ်ၵဝ်ႇၼၼ်ႉ ပဵၼ်ၸိူင်ႉၼႆၶႃႈၼႃႇ။ ယုၵ်ႉၼႆႉၼႆႉ ပဵၼ်ယုၵ်ႉထၢတ်ႈလိၼ်၊ ယုၵ်ႉထၢတ်ႈလိၼ်ၼႆႉ ပဵၼ်ယုၵ်ႉတႆးၶိုၼ်ႈယႂ်ႇ၊ ယုၵ်ႉထၢတ်ႈလိၼ်ၼႆႉ ပဵၼ်ယုၵ်ႉသီလိူင်။ ပေႃးၼၼ် တႆးၼႆႉ တေၶိုၼ်ႈယႂ်ႇလီလီ တေၶိုၼ်ႈယႂ်ႇ တေၶိုၼ်ႈယႂ်ႇၵၼ်ၼႃႇ၊ ပႆႇမၼ်းပႆႇပူၼ်ႉလွင်ႈ တေၶိုၼ်ႈယႂ်ႇ။ ၵမ်းၼႆႉသမ်ႉ ၶွင်ၶဝ်သမ်ႉ လႅင်ၸၢင်ႉႁၢင်ႈတင်းၽိုၼ်။ ၾႆးၼႆႉ ပဵၼ်မႄႈၶွင်လိၼ်ၼႃႇ၊ ၾႆးတေလႆႈသုမ်းပၼ်လိၼ်ၼႃႇ။ ၶဝ်ၵေႃႈဢဝ်သလႃႇပေႇတၢင်ႇတၢင်းလႂ်မႃးဢမ်ႇႁူႉ၊ လႅၵ်ႈလၢႆႈပႅတ်ႈ ႁဵတ်းမိူၼ်တႆးၵမ်းလဵဝ်၊ တႆးတေၶိုၼ်ႈယႂ်ႇၵေႃႈ ႁဵတ်းမိူၼ်တႆးၵမ်းလဵဝ်၊ ႁိုဝ် ၶိုၼ်ႈယႂ်ႇမိူၼ်တႆး။ သမ်ႉၵႂႃႇပႄႉတႆးတီႈလႂ်လႃႇၼႆၵေႃႈ ဢဝ်လၢဝ်မႃးၽဝ်လိူၼ်ၼႆႉၼႃႇ။ ပေႃးၼႂ်းထၢတ်ႈၵေႃႈ လႅမ်လႅမ်ၼႆႉ ပဵၼ်ၾႆးဢႃႈ၊ မုၼ်းမုၼ်းၼႆႉ ပဵၼ်ၶမ်းဢႃႈ၊ ၾႆးၽဝ်ၶမ်းၼႆႉၼႃႇ။ ယဝ်ႉၵေႃႈ တႆးတေၶိုၼ်ႈယႂ်ႇ ၶဝ်ႁၼ်ယဝ်ႉၼႃႇ၊ လႅၵ်ႈလၢႆႈပႅတ်ႈ ႁဵတ်းမိူၼ်တႆးၵမ်းလဵဝ်။ ယဝ်ႉၵေႃႈ ဢဝ်လၢဝ်မႃးသႂ်ႇၵေႃႈ ဢဝ်ၾႆးၽဝ်ၶမ်းၼႆႉၼႃႇ တိၵ်းဝႆႉထႅင်ႈ။ ပေႃးၶႂ်ႈပူၼ်ႉၶဝ်ၵေႃႈ လူဝ်ႇလႅၵ်ႈလၢႆႈဢိူဝ်ႈ ၼႃႇ။ ၶဝ်လႅၵ်ႈလၢႆႈလႆႈ ႁဝ်းၵေႃႈလႅၵ်ႈလၢႆႈလႆႈဢိူဝ်ႈ။ ၶဝ်ပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းၼႃႇ ၼႃႇ။ ပေႃးဢမ်ႇၸႂ်ႈတေႃႈလဵဝ် တေမိူဝ်ႈလႂ်၊ ပေႃးဢမ်ႇၸႂ်ႈသူ ယဝ်ႉပဵၼ်ၽႂ်။ သူပဵၼ်ၵေႃႉလဵဝ်ၵၼ်ၼၼ်ႉၼႃႇ တီႈတေႁဵတ်းႁႂ်ႈလွင်ႈဢွင်ႇမၢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ ပုၼ်ႈတႃႇတူဝ်ၸဝ်ႈၵဝ်ႇ ပုၼ်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇလႆႈ ၼႃႇ။ ၼႃႇ။ ပေႃးမၼ်းလပ်းသိင်ႇ ၵေႃႈႁႂ်ႈမိုၼ်းတႃလႄႈ၊ ပေႃးဢမ်ႇႁတ်း ၵေႃႈပႆၶႃဢွၵ်ႇၵႂႃႇလႄႈ၊ ပေႃးတုၵ်ႉၶ ၵေႃႈလႅၵ်ႈလၢႆႈပၢႆးဝူၼ်ႉၼႃႇ၊ ပေႃးၽိတ်း ၵေႃႈပိၼ်ႇတူဝ်ပိၼ်ႇၸႂ်လႄႈ၊ ပေႃးၵၢၼ်ႉ ၵေႃႈႁႂ်ႈတႄႇၸႃႉမႂ်ႇဢိူဝ်ႈ။ ပေႃးၸၢတ်ႈပၢၼ်ဢမ်ႇၵိုတ်းၶၢင်ႉသင်ၼႆၵေႃႈ ၸႂ်ႉႁူဝ်ၸႂ် ပႆသဵၼ်ႈတၢင်းဢိူဝ်ႈ။ ၵူၼ်းႁဝ်းၼႆႉ မီးသီႇမဵဝ်း။ ၼိုင်ႈ ဢမ်ႇႁူႉ ယဝ်ႉၵေႃႈ ဢမ်ႇႁဵတ်း၊ ဢၼ်ၼႆႉ ပႂ်ႉဝၼ်းတၢႆ။ သွင် ဢမ်ႇႁူႉလႄႈႁဵတ်း၊ ဢၼ်ၼႆႉ ပႂ်ႉဝၼ်းႁၢႆ။ သၢမ် ႁူႉ ဢမ်ႇႁဵတ်း၊ ဢၼ်ၼႆႉ သုမ်းပႅတ်ႈလၢႆ။ သီႇ ဢၼ်ဝႃႈ သုမ်းပႅတ်ႈလၢႆၼႆႉ ၸၢတ်ႈပၢၼ်ၵေႃႈ ဢမ်ႇၵႂႃႇလႂ်။ ၶေႃႈထူၼ်ႈသီႇ ႁူႉ ယဝ်ႉၵေႃႈႁဵတ်း၊ ဢၼ်ၼႆႉ ယိူင်းမၢႆယူႇဢမ်ႇၵႆ၊ ၽၼ်ယူႇဢမ်ႇၵႆ။ ၸၢတ်ႈပၢၼ်ၵူၼ်းႁဝ်းၼၼ်ႉ ပၼ်ၵၢၼ်ၵိူတ်ႇ တင်းၵၢၼ်တၢႆ ႁဝ်းမႃးမဵဝ်းလႂ်ၼိုင်ႈပွၵ်ႈဝႆႉ ၵူၼ်းၼိုင်ႈၵေႃႉ။ တီႈလိူဝ်သိုဝ်ႈၵၢင်မၼ်းၼၼ်ႉ ႁဝ်းလူဝ်ႇႁႃသႂ်ႇဢဝ်ႁင်းၵူၺ်း။ ၵွပ်ႈၸၢတ်ႈပၢၼ် မိူၼ်ၵွၵ်းပဝ်ႇ သႂ်ႇလဝ်ႈၵေႃႈ တေပဵၼ်ၵွၵ်းလဝ်ႈ၊ သႂ်ႇၼမ်ႉဝၢၼ်ၵေႃႈ တေပဵၼ်ၵွၵ်းၼမ်ႉဝၢၼ်၊ သႂ်ႇၼမ်ႉလိပ်းၵေႃႈ တေပဵၼ်ၵွၵ်းၼမ်ႉလိပ်း၊ သႂ်ႇယႃႈၵွင်ႉၵေႃႈ တေပဵၼ်ၵွၵ်းယႃႈၵွင်ႉ။ ဝူၼ်ႉႁႂ်ႈလႆႈ ဢွၼ်တၢင်းတေသႂ်ႇဢီႈသင်လူင်းၵႂႃႇ ၼႂ်းၸၢတ်ႈပၢၼ်ႁဝ်း။ သွင်ၶေႃႈၵူၺ်း တီႈမၼ်းၸႅၵ်ႇၽႄၵၼ်ၼႆႉ ၵူၼ်းဢွင်ႇမၢၼ် ဢွၵ်ႇပူၼ်ႉ ၼႃႇ၊ ၵူၼ်းဢွင်ႇမၢၼ် ဢွၵ်ႇပူၼ်ႉ ၵူၼ်းတီႈလူႉသုမ်း။ ဢွင်ႇမၢၼ်လႄႈလူႉသုမ်း မီးသွင်ၶေႃႈၵႂၢမ်းၼႆႉၵူၺ်း။ ပဵၼ်ၶေႃႈၵႂၢမ်းဝႃႈ ၵမ်ႉၵွၼ်ႇ တင်းတႃႇလဵဝ်ၼႆႉ၊ ဢၼ်ၼိုင်ႈၵမ်ႉၵွၼ်ႇ ဢၼ်ၼိုင်ႈပွၵ်ႇဝႃႈ တႃႇလဵဝ်ၼႆႉ။ မႃးလႄႈႁဝ်းၵႂႃႇ ၵမ်ႉၵွၼ်ႇ၊ မႃးလႄႈႁဝ်းႁဵတ်း ၵမ်ႉၵွၼ်ႇ၊ မႃးလႄႈႁဝ်းဢုပ်ႇ ၵမ်ႉၵွၼ်ႇ ၵပ်းထႅင်ႈၽၢႆႇၼိုင်ႈ။ မႃးလႄႈႁဝ်းႁဵတ်း တႃႇလဵဝ်ၼႆႉ၊ မႃးလႄႈႁဝ်းၵႂႃႇ တႃႇလဵဝ်ၼႆႉ၊ မႃးလႄႈႁဝ်းလၢတ်ႈ တႃႇလဵဝ်ၼႆႉ။ ပေႃးၼၼ် ၵမ်ႉၵွၼ်ႇလႄႈ တႃႇလဵဝ်ၼႆႉ မၼ်းပိူင်ႈၵၼ်ၵၼ်ၼႆႉ သွင်ၶေႃႈၵႂၢမ်းၼႆႉ။ ၼိုင်ႈ ၸႂ်ႉၵႂၢမ်းဝႃႈ တႃႇလဵဝ်ၼႆႉ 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 ၼမ်ၵႃႈႁိုဝ်ၵေႃႈ ၼႃႇ၊ ၼိုင်ႈ ၸႂ်ႉၵႂၢမ်းဝႃႈ တႃႇလဵဝ်ၼႆႉ ၼမ်ၵႃႈႁိုဝ် ၵေႃႈၼိုင်ႈ ၸႂ်ႉၵႂၢမ်းဝႃႈ ႁူႉၸိူင်ႉၼႆ ၵႄႇလူင်းၵၼ်ၼၼ်ႉ။ ႁူႉၸိူင်ႉၼႆ ႁူႉၸိူင်ႉၼႆၼႆႉ မၼ်းပူၼ်ႉမႃးယဝ်ႉ။ ဢၼ်ၵႂၢမ်းဝႃႈ ႁူႉၸိူင်ႉၼႆၼႆႉ မၼ်းပူၼ်ႉမႃးလႄႈ ၸင်ႇဝႃႈ ႁူႉၸိူင်ႉၼႆၼႆႉ။ ပေႃးၼၼ်ၼႆႉ တႃႇလဵဝ်ၼႆႉၼႆႉ ပေႃးႁဝ်းၸႂ်ႉ ၼိုင်ႈ ႁဝ်းၸႂ်ႉၵႂၢမ်းဝႃႈ တႃႇလဵဝ်ၼႆႉ ၼမ်ၵႃႈႁိုဝ်ၵေႃႈ ႁူႉၸိူင်ႉၼႆၼႆႉ တေၵႄႇလူင်းၵၼ်ၼႃႇ ၵႂၢမ်းၶေႃႈၼႆႉ။ ၵၢၼ်တီႈႁဝ်းပၼ်ၶေႃႈၵႂၢမ်းၼႄႉၼမ်း ၵူၼ်းတီႈၶဝ်ဢမ်ႇလူဝ်ႇၶေႃႈၼႄႉၼမ်း ပိူၼ်ႈႁွင်ႉဝႃႈ သုၵ်ႉ။ ပၼ်ငိုၼ်းၵူၼ်းတီႈၶဝ်ဢမ်ႇၶႂ်ႈလႆႈ ၶဝ်ႁႃဝႃႈ ထၢင်ႇလဵၵ်ႉ။ ပၼ်တၢင်းႁၵ်ႉ ဢဝ်ၸႂ်သႂ်ႇ ၵူၼ်းတီႈဢမ်ႇမီးႁူဝ်ၸႂ် ၶဝ်ႁွင်ႉဝႃႈ မိူဝ်ႇၸၢၼ်ႈ။ တၢင်းႁၵ်ႉ ဢမ်ႇတွၼ်ႉၽိတ်း ၵူၺ်းတီႈၽိတ်း ၵွပ်ႈႁၵ်ႉၽိတ်းၵေႃႉ။ ဢၼ်ၼႆႉၵေႃႈ ၼင်ႇၼၼ်ၼႃႇ။ ဢၼ်သိၼ်သႄမႃးဢုပ်ႇမႃးလၢတ်ႈၼႆႉၵေႃႈ ႁဝ်းသိၼ်သႄၵေႃႈ မီးတၢင်းႁၵ်ႉ မီးတၢင်းမႆႈၸႂ် ၸိူဝ်ႉၶိူဝ်းတႆး ပီႈၼွင်ႉတႆး ၸင်ႇၵေႃႈမႃးလၢတ်ႈပၼ်။ ၵွပ်ႈၼၼ်လႄႈ ထုၵ်ႇၸႂ်ၼမ်ႉၵေႃႈ တေဢမ်ႇထုၵ်ႇၸႂ်ပႃ၊ ထုၵ်ႇၸႂ်ၼႃးၵေႃႈ တေဢမ်ႇထုၵ်ႇၸႂ်ၶဝ်ႈ၊ ထုၵ်ႇၸႂ်မုၼ်ၸဝ်ႈၵေႃႈ တေဢမ်ႇမႅၼ်ႈၸႂ်တၵႃႇ။ မဵၵ်ႈၼိူဝ်ၵၢင်ႁၢဝ် ဢမ်ႇမီးၽွၼ်းသင် ပေႃးဢမ်ႇလႅၵ်ႈလၢႆႈပဵၼ်ၽူၼ်။ မွၵ်ႇၵုမ်ႇ မွၵ်ႇၵုမ်ႇဢၼ်ယူႇၼိူဝ်ၵၢင်ႁၢဝ်ၼၼ်ႉ ဢမ်ႇမီးၽွၼ်းသင် ပေႃးဢမ်ႇလႅၵ်ႈလၢႆႈပဵၼ်ၽူၼ်ပၼ်ႁဝ်း။ ဝႃႈမၼ်းလႅၵ်ႈလၢႆႈပဵၼ်ၽူၼ်တူၵ်းလူင်းမႃးပၼ်ႁဝ်း ဢမ်ႇမီးၽွၼ်းသင် မွၵ်ႇၵုမ်ႇၼၼ်ႉ။ မီးၽွၼ်းလီသင်။ မီးၽွၼ်းလီသင်။ ၵူႈပၢႆးဝူၼ်ႉ ပေႃးဢမ်ႇဢဝ်ၵႂႃႇၸႂ်ႉ တေလႅၵ်ႈလၢႆႈပဵၼ်လူမ်း။ ပပ်ႉလိၵ်ႈ ၼႂ်းမိုဝ်း ပေႃးဢမ်ႇလူ ပေႃးဢမ်ႇတူၺ်း ပေႃးဢမ်ႇဢၢၼ်ႇ မၼ်းၵေႃႈပဵၼ်ၵႃႈၸႄႈသႃလၢႆလၢႆဝႆႉ။ ပေႃးလူယဝ်ႉ ထွမ်ႇငိၼ်းယဝ်ႉ ဢဝ်ၵႂႃႇၸႂ်ႉတိုဝ်း ၵေႃႈတေလႅၵ်ႈလၢႆႈပဵၼ် ၸႄႈငိုၼ်းၸႄႈၶမ်း တမ်းၼိူဝ် ၵၢင်ဢူၵ်းၵၢင်ၸႂ်ႁဝ်းၼႆႉၵမ်းလဵဝ်။ ဢဝ်လႃႈ မိူဝ်ႈၼႆႉ ႁဝ်းသိၼ်သေၵေႃႈ တဵမ်တဵမ်တဵမ်ထူၼ်ႈၼေႃႈၶႃႈၼေႃႈ။ ယွၼ်းဢွၼ်တၢင်းတီႈ တေၽၢတ်ႇၵၼ်ၼႆႉၵေႃႈ ႁဝ်းတေသမ်ႉႁူဝ်ၶေႃႈၵဝ်ႇထႅင်ႈၵမ်းၼိုင်ႈၼေႃႈဝႃႈ ၵူၼ်းႁဝ်းမီးသီႇမဵဝ်းၼႃႇ။ ပေႃးလၢတ်ႈၶေႃႈၼႆႉယဝ်ႉၵေႃႈ တေယင်ႉဢဝ်ၼေႃႈ။ ၵူၼ်းႁဝ်းမီးသီႇမဵဝ်း၊ ဢမ်ႇႁူႉ ယဝ်ႉၵေႃႈ ဢမ်ႇႁဵတ်း ပႂ်ႉဝၼ်းတၢႆ၊ ဢမ်ႇႁူႉလႄႈႁဵတ်း ပႂ်ႉဝၼ်းႁၢႆ၊ ႁူႉ ဢမ်ႇႁဵတ်း သုမ်းပႅတ်ႈလၢႆ ၸၢတ်ႈပၢၼ်ဢမ်ႇၵႂႃႇလႂ်၊ ႁူႉ ယဝ်ႉၵေႃႈႁဵတ်း ယိူင်းမၢႆယူႇဢမ်ႇၵႆ၊ ပိူၼ်ႈႁွင်ႉၽၼ်ယူႇဢမ်ႇၵႆ။ ယွၼ်းမႂ်ႇသုင်ၵၼ်ၼႆၶႃႈ၊ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈၼႃႇ၊ ၽုၵ်ႈထူပ်းၵၼ်ၼႃႇ။ ၵမ်းၼႆႉ မိူင်းတႆးၵေႃႈႁူႉၵၼ်ၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသေ တီႈႁဝ်းၶႃႈဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၵူႈဝၼ်းၵူႈဝၼ်းၶႃႈ။ ပေႃးဝႃႈ ၶၢဝ်းယၢမ်းမိူဝ်ႈလဵဝ် ပဵၼ်ၶၢဝ်းယၢမ်း ပီႈၼွင်ႉႁဝ်း ၸတ်းပွႆးပီမႂ်ႇတႆးႁဝ်း၊ ပီမႂ်ႇတႆးႁဝ်းၶႃႈ မႅၼ်ႈၽွင်းတိုၵ်ႉၵိုၼ်း တိုၵ်ႉၵျေႃႇ တိုၵ်ႉသိူဝ်း တိုၵ်ႉမူၼ်ႈ တိုၵ်ႉသိူဝ်းၶႃႈၼေႃႈ။ ပေႃးဝႃႈၵၢင်ၶိုၼ်း ႁဝ်းၵေႃႈၵႂႃႇၶဝ်ႈပီမႂ်ႇတႆး ၵႂႃႇၶဝ်ႈႁူမ်ႈပီမႂ်ႇတႆး ဢၼ်တီႈပေႃႈမႄႈပီႈၼွင်ႉႁဝ်း ၸတ်းပွႆးပီမႂ်ႇတႆး တီႈလႂ်တီႈၼၼ်ႈ မိူဝ်ႈယၢမ်းၵၢင်ၶိုၼ်း ႁဝ်းၵေႃႈဢမ်ႇလႆႈၼွၼ်း ႁဝ်းၵေႃႈလႆႈၵႂႃႇၸွႆႈ ပေႃႈမႄႈပီႈၼွင်ႉႁဝ်း ႁဵတ်းပွႆးပီမႂ်ႇတႆး ၵႂႃႇၶဝ်ႈပၼ်ဢဵၼ်ပၼ်ႁႅင်းၵၼ် ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီၼႆၶႃႈၼေႃႈ။ ပွႆးႁဝ်းၵေႃႈႁႂ်ႈၵိုၼ်း ယဝ်ႉၵေႃႈပဵၼ်ၽိင်ႈငႄႈႁဝ်း ပဵၼ်ယဵၼ်ႇငႄႈႁဝ်း ပဵၼ်ထုင်းၸၢမ်ႇႁဝ်း ၸဵမ်မိူဝ်ႈ ၸဵမ်ပူႇပၢၼ်မွၼ်ႇ ဢၼ်ႁဵတ်းမႃးဝႆႉ ၵေႃႈပဵၼ်လွင်ႈပီမႂ်ႇတႆး လႆႈႁူပ်ႉထူပ်းၵၼ် တင်းတႆးၵေႃႉတင်းၼမ် လႆႈၼုင်ႈၶူဝ်းတႆး လႆႈယုမ်ႉလႆႈၶူဝ် လႆႈၵႃႈလႆႈၵျွၵ်း လႆႈႁွင်ႉၵႂၢမ်း လႆႈထွမ်ႇၵႂၢမ်း ၽူႈႁွင်ႉၵႂၢမ်း သဵင်လီသဵင်ဝၢၼ်ႁဝ်းၶဝ်ၸိူဝ်းၼႆႉ ၵေႃႈမီးတၢင်းၵျေႃႇသိူဝ်းၸႂ် ၵူႈၵေႃႉၵူႈၵူၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶၢဝ်းၵၢင်ၶိုၼ်းႁဝ်းၶႃႈ တေၵႂႃႇပွႆးလႄႈ ႁဝ်းဢွၵ်ႇလၢႆးၵၢၼ်ၵၢင်ဝၼ်း ၵေႃႈ ပဵၼ်ၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ ႁဝ်းၶႃႈဢွၵ်ႇၶၢဝ်းယၢမ်း 1 ၸူဝ်ႈမူင်းတဵမ်။ မိူဝ်ႈၼႆႉၵေႃႈ ၸိၼ်းသႄၼုမ်ႇႁဝ်းၶႃႈ လႆႈၶတ်းၸႂ်ၶတ်းၶေႃး တင်ႈၸႂ်တင်ႈၶေႃး ဢဝ်မၢၵ်ႇႁူဝ်ၸႂ် ၽိူၵ်ႇၸိုၼ်ႈၶၢဝ်သႂ်လီငၢမ်း ဢၼ်တၢင်းႁူႉၼႂ်းၵျၢမ်းၵၢၼ်ႇပေႇတၢင်ႇၵႃႇလႃႉၼၼ်ႉ မႃးတေႃႉတႆႇၶႆႈၼႄ လွၼ်ႉၵႂၢမ်းမွၼ်းၵႂၢမ်း ဢၼ်ၵႃႈၶၼ်ဢမ်ႇတႅပ်းတတ်းလႆႈ မိူၼ်ၼင်ႇသႅင်ၵိုင်ႇမိူင်း မိူၼ်ၼင်ႇသႅင်ဢေမိူင်း မိူၼ်ၼင်ႇ ဢၼ်တီႈၵႃႈၶၼ်မၼ်းတတ်းဢမ်ႇလႆႈၶႃႈၼေႃႈ။ ၵေႃႈၶေႃႈၵႂၢမ်းၼိုင်ႈၶေႃႈ ၸေႃႇယမ် ၶိုၵ်ႉၶႅမ်ႉ လိူဝ်တွၼ်းလႄႈ ပေႃးဝႃႈပေႃႈမႄႈပီႈၼွင်ႉၶဝ် လႆႈထွမ်ႇၶလိပ်ႉဢၼ်ၼႆႉၵေႃႈ သင်ဝႃႈႁၵ်ႉတႆးၵေႃႉၵေႃႉလႂ် ႁၵ်ႉၽႂ်ၵေႃႈ ထုၵ်ႇၸႂ်ယဝ်ႉၵေႃႈ ၵူတ်းသျႄးပၼ်တႆးၵေႃႉၼမ်ၼမ်ၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇမီးၽႂ်လၢတ်ႈသေပွၵ်ႈလႄႈ ၶဝ်သြႃႇၶူးမိူင်းလီၵေႃႈ ႁူမ်ႁူမ်ၸူမ်းၸူမ်း ၶွပ်ႈၸႂ်ၵျေးၸူးတၢင်ႇ ၸိၼ်းသႄၼုမ်ႇႁဝ်းၶႃႈ တႄႉတႄႉၶႃႈ။ ၵႃႈၸူဝ်ႈႁဝ်းၶႃႈ ယႂ်ႇပဵၼ်ၵူၼ်းမႃး ဢသၢၵ်ႈ 60 ယဝ်ႉၶႃႈ။ ႁဝ်းၶႃႈၵေႃႈ ႁဵၼ်းပိင်ႇၺႃႇ ပေႇတၢင်ႇၵႃႇလႃႉ တီႈမိူင်းတႆးႁဝ်းမႃးၵေႃႈ ၵွပ်ႈပိူဝ်ႈဝႃႈ ယူႇၼႂ်းပပ်ႉၽိုၼ်ပေႇၽိုၼ်ၵျၢမ်း မိူၼ်ၼင်ႇ ၸဝ်ႈၶူးလူင်ႁဝ်းၶဝ်ဝႃႈ ဢဝ်ၶဝ်ႈယဵၼ်ဢုၼ်ႇၵိၼ် ဢဝ်ၶဝ်ႈယဵၼ်ဢုၼ်ႇၵိၼ် မိူၼ်ၼၼ်ၵူၺ်း။ ႁဝ်းၶႃႈဢမ်ႇလႆႈမီးၵၢၼ် ၶူၼ်ႉၶႂႃႉသွၵ်ႈႁႃ သိုပ်ႇယွတ်ႈတေႃႇယွတ်ႈ မိူၼ်ၼင်ႇၶဝ်ၸဝ်ႈ။ ၼႂ်းဝူင်းၵၢၼ်ၸိၼ်းသႄၼႆႉ ပိူၼ်ႈႁွင်ႉဝႃႈ ႁူင်ၸုၺ်ႉ ပေႇတၢင်ႇၵႃႇလႃႉႁႃႈထၢတ်ႈၼႆႉ ပိူၼ်ႈမႄးၵူႈပီၶႃႈ၊ ပိူၼ်ႈထတ်းသၢင်ၵူႈပီ၊ ပိူၼ်ႈလႅၵ်ႈလၢႆႈၵူႈပီ၊ ပိူၼ်ႈၶိုၼ်း ဢၼ်လႂ်လူဝ်ႇသႂ်ႇထႅင်ႈၵေႃႈသႂ်ႇ၊ ဢၼ်လႂ်လူဝ်ႇပႅတ်ႈၵေႃႈပႅတ်ႈ၊ ႁႂ်ႈၶိုတ်းၵၢပ်ႈၶိုတ်းပၢၼ်ဢူႈတႃႇသေႇ။ ပေႃးပဵၼ်တူၼ်ႈမႆႉၵေႃႈ ဝႂ်လႂ်ၵႄႇႁႅင်ႈဢႃႉ ပိူၼ်ႈၵေႃႈလူၼ်ႇပႅတ်ႈ၊ ဝႂ်လႂ်ၼုမ်ႇဢွၵ်ႇမႃး ပိူၼ်ႈၵေႃႈႁူတ်းၼမ်ႉမၼ်းပၼ် ႁႂ်ႈတူၼ်ႈၵေႃႈၶဵဝ် ဝႂ်ၵေႃႈၶဵဝ် မွၵ်ႇၵေႃႈႁၢင်ႈလီ မီးဢၢႆႁွမ် မၢၵ်ႇၵေႃႈ ပေႃးသုၵ်းမႃးၵေႃႈလႆႈၵိၼ်။ ၶဝ်လႅၵ်ႈလၢႆႈၸိူင်ႉၼႆယူႇတႃႇသေႇလႄႈ ပေႇတၢင်ႇၸိၼ်းသႄႇ ဢၼ်ဝႃႈၼၼ်ႉ မၼ်းၶႅမ်ႉလႄႈ မၼ်းၸိုဝ်ႈၸႂ်ႈမၢၼ်ႇမႅၼ်ႈ မၼ်းတိူဝ်ႉယမ်သႂ်ႇ ၸွမ်းငဝ်းလၢႆးၵၢပ်ႈပၢၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ 84,000 ၵျၢမ်းၶႃႈ ပေႃႈမႄႈပီႈၼွင်ႉၶဝ် သင်ဝႃႈ ၽူႈလႂ်ၽႂ်ပႃးၸေႇတၼႃႇ ဝႃႇသၼႃႇၼႆတႄႉ ထွမ်ႇဝႆႉၶႃႈ ပဵၼ်လွင်ႈလီၶႃႈ။ ပဵၼ်လွင်ႈလီတႄႉတႄႉၶႃႈ။ ႁဝ်းၶႃႈၵေႃႈ လႆႈထွမ်ႇလႆႈယိၼ်းၵေႃႈ ပဵၼ်ဝႃႈ ႁူမ်ႁူမ်ၸူမ်းၸူမ်း လႄႈ ၵျေးၸူးတၢင်ႇ တီႈၸိၼ်းသႄႇဢွၵ်ႇမႃးလၢတ်ႈၼႄ ႁဝ်းၶႃႈလႆႈႁူႉလႆႈယိၼ်းၶႃႈၼေႃႈ။ ၵေႃႈယၢမ်းလဵဝ်ၵေႃႈ ၶၢဝ်းယၢမ်းမၼ်းၵေႃႈတဵမ်ယဝ်ႉၶႃႈ။ ႁဝ်းၶႃႈယွၼ်းလိုဝ်ႈၵၼ်ၼႆႉၵွၼ်ႇ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၼႂ်းပီမႂ်ႇၼႆႉ ႁႂ်ႈမီးတူဝ်မႂ်ႇ ၸႂ်မႂ်ႇ ငိုၼ်းမႂ်ႇ ၶမ်းမႂ်ႇ ပိင်ႇၺႃႇမႂ်ႇ တၢင်းႁူႉမႂ်ႇ လႆႈၼႃႈတီႈမႂ်ႇၼမ်ၼမ် လႆႈငိုၼ်းလႆႈၶမ်းၼမ်ၼမ် မီးၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ပၢႆးယူႇလီၵေႃႈၵႅၼ်ႇၶႅင် မီးတႆးၵေႃႉလီ မီးတႆးၵေႃႉလီၼမ်ၼမ် ႁဵတ်းသင်ႁႂ်ႈဢွင်ႇဢွင်ႇမၢၼ်မၢၼ် ၶိုၼ်ႈယႂ်ႇမႂ်ႇသုင် တူဝ်းတွၼ်း ၵူႈၶိင်ႇၵူႈယၢမ်း ၵူႈဝၼ်းၵူႈလိူၼ်ၵူႈပီသေၵမ်း။ ယဝ်ႉၵေႃႈ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။